ရတ ဝိမုတ်တိရတ ဢၼ်ဝႃႈၼၼ်ႉ ၵၢပ်ႈပၢၼ်ပိူၼ်ႈ ဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းသင်ႇသရႃႇ ႁူဝ်တုၵ်ႉၶၼႆႉ ၶၢဝ်းတၢင်းမီးၵႃႈႁိုဝ်၊ မီး 500 ပီမိူင်း မီးၵႃႈႁိုဝ်။ ၼႂ်းၶၢဝ်းတၢင်း 500 ပီမိူင်းၼႆႉ ဝိမုတ်တိယုၵၶဵတ်ႈ ၶဵတ်ႈၼႆႉ ပိူၼ်ႈဢွၼ်ၵၼ်ၵျၢင်ႉၵမ်ၵၢၼ် သမထဝိပသ်သၼႃႇ ၽႃႇဝၼႃႇသေလႄႈ လႆႈမၵ်ႉလႆႈၽူဝ်ႇလႆႈၼိပ်ႉပၢၼ်ႇၼႆႉ ႁဝ်းဢမ်ႇၵိူတ်ႇငႃးႁႃႉၶႃႈ၊ ၵိူတ်ႇၺႃးယဝ်ႉႁိုဝ်၊ ၵိူတ်ႇၺႃးၶိင်ႇၺႃးယၢမ်းၺႃးၶၢဝ်းမၼ်းယဝ်ႉ။ တူၺ်းလူး ၼႂ်းသိုင်ႇတိူင်းမိူင်း ပီႈထွင်ႇၸုလူင်ၼႆႉ တီႈလႂ်ၵေႃႈ ပဵၼ်ယိပ်ႉတႃႇဝႃႈ ပဵၼ်ပၢင်ၵမ်ႇမထၢၼ်းဝႃႈ ၸိူဝ်းၼႆႉ ႁဵတ်းသင်ၼႆ လူႇပဵင်းသႅင်ႇၵၼ်တင်းႁၢႆႉႁႃႉၼႆ ၸၢင်ႈၸႂ်ႈ၊ လူႇပဵင်းသႅင်ႇၵၼ်တင်းမၢၵ်ႈမီးႁႃႉၼႆ ၸၢင်ႈၸႂ်ႈ၊ လူႇပဵင်းသႅင်ႇၵၼ်တင်းႁၢင်ႈလီႁႃႉၼႆ ၸၢင်ႈၸႂ်ႈ၊ ဢမ်ႇၸႂ်ႈသေမဵဝ်း။ ၽႂ်ၼႆၵေႃႈ ဢေႃႈ ဢၼ်လႂ်တေၸဵဝ်းႁၼ်တြႃး၊ ဢၼ်လႂ်တေၸဵဝ်းႁူႉတြႃး၊ ဢၼ်လႂ်တေၸဵဝ်းလႆႈတြႃး၊ ဢၼ်လႂ်တေၸဵဝ်းပွင်ႇတြႃး လႅင်းတြႃး၊ ဢၼ်လႂ်တေၸဵဝ်းဢွင်ႇမူၼ်ႉပူၼ်ႉလွတ်ႈ ၼႂ်းသင်ႇသႃႇရဝတ်ႉတြႃး ၸဵဝ်းလႆႈမၵ်ႉလႆႈၽူဝ်ႇၼႆႉ သြႃႇၸဝ်ႈ သင်ႇၶႃႇၸဝ်ႈ ပိၺ်ႇၺႃႇသိ သူတေႃႇၵွင်းၶဝ်ၸဝ်ႈ ဢွၼ်ႁဵတ်း ဢွၼ်သၢင်ႈ ဢွၼ်ၵျၢင်ႉ ဢွၼ်ၵမ် ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်းမႃး တေႃႇပေႃးမႃးထိုင် ၼႂ်းသိုင်ႇတိူင်းမိူင်းႁူၺ်ႈမိူင်းလွႆလူင်ႁဝ်းၼႆႉ ၵမ်းၼႆႉ ဢၼ်ၵႂၢမ်းမၢၼ်ႈၶဝ်ဝႃႈ တႃႇရၼႃႇ ဢၺႃႇသၢၼ်ႇ တြႃးၼႆႉ ၶိုၼ်ႈမႃးမိူင်းတႆးဢႃႈ၊ မၼ်းၶိုၼ်ႈမႃး တြႃးၶိုၼ်ႈမႃးၸူးႁဝ်းယဝ်ႉ ၵမ်းၼႆႉ ႁဝ်းတေႁိုဝ် ႁဝ်းတေပၢႆႈၼႄႇ၊ ႁဝ်းလူဝ်ႇဢွၼ်ၵၼ်ပၢႆႈဢႃႈ၊ တြႃးၶိုၼ်ႈမႃးဝႃႈၼႆ။ ပေႃးသိုၵ်းၶိုၼ်ႈမႃး တေလူဝ်ႇပၢႆႈဢႃႈၼေႃႈ။ ပေႃးတြႃးၶိုၼ်ႈမႃး ပေႃးၼႆ တေလႆႈႁဵတ်းသင်၊ သုတ်းၸမ်ၸမ်ဢႃႈ၊ ဢမ်ႇသုတ်းၸမ်ဢႃႈ။ မိူဝ်ႈၵႆႈဝႃႈဝႆႉဢီႈသင်၊ မိုးရွာရင် ရေချိုးမယ် ၼႆ။ တီႈလဵဝ်ၼႆႉ ထမ်ႇမတေႇသၼႃႇ တြႃးတေႃႇၶမ်းၽြႃးပဵၼ်ၸဝ်ႈ ၼေႃႈ။ သီတာရေသမျှ ၼႆႉ ၼမ်ႉသႅင်လိၼ်ၶမ်း ထမ်းတြႃးတေႃႇၽြႃးပဵၼ်ၸဝ်ႈၼႆႉ ၵတ်းယဵၼ် လိူဝ် လေႃႇမႃး ႁိုဝ်ႈမႃး တူၵ်းမႃး တီႈႁဝ်းယဝ်ႉ ပေႃးၼႆ ပေႃးဢမ်ႇဢွၼ်ၵၼ်ၵိၼ် ဢမ်ႇဢွၼ်ၵၼ်ဢၢပ်ႇ ဢမ်ႇဢွၼ်ၵၼ်သုၵ်ႈ ပေႃးၼႆ ဢၵျူဝ်းဢႃႇၼိသိမ်ႇ ၼမ်ႉၵတ်းၼမ်ႉယဵၼ် ၼမ်ႉသီႇတႃႇၵိမ်းသႅၼ် တြႃးတေႃႇၶမ်းၽြႃးပဵၼ်ၸဝ်ႈၼႆႉ ဢၵျူဝ်းတြႃးမၼ်းၼၼ်ႉ ၸင်ႇႁဝ်းတေလႆႈၶၢမ်ႇၸႃး ဢမ်ႇလႆႈၶၢမ်ႇၸႃး။ ၵွပ်ႈပိူဝ်ႈၸိူင်ႉၼႆ ႁဝ်းလူဝ်ႇလႆႈဢွၼ်ၵၼ်ၶတ်းၸႂ်သႂ်ႇၶေႃးသေလႄႈ ၸူဝ်ႈၽူၼ်မႃးၼႆႉ ၼမ်ၼမ်ၵေႇၵေႇ လူဝ်ႇဢဝ်ဢႅင်ႇ မီးဢႅင်ႇၵေႃႈဢဝ်ဢႅင်ႇတုင်း မီးဢုမ်ၵေႃႈဢဝ်ဢုမ်တုင်း မီးၵွၵ်းၵေႃႈဢဝ်ၵွၵ်းတုင်း မီးၽႃႇမိုဝ်းၵေႃႈဢဝ်ၽႃႇမိုဝ်းတုင်း ပေႃးသူတ်းယူႇလႄႈ ဢမ်ႇပေႃးဢၢပ်ႇၵေႃႈ ပေႃးသူတ်းဢႃႈ။ လီၶတ်းၸႂ်ႁႃႉ။ ၵူၺ်းၼႃႇ ၵတ်းၼႄႇ။ လိူၼ် 3 လူင်ၼႆႉ ၸႂ်ႉၵၼ်ဢၢပ်ႇၼမ်ႉၽူၼ်ၼႆႉ ၵတ်းၼႄႇ။ ၵမ်းၼႆႉ အမေလာရင် နို့စို့မယ် နို့စို့မယ် ၼႆ။ ၵူၼ်းမိူင်းၵၢင်ႁဝ်းၼႆႉ မၼ်းမိူၼ်ဢီႈသင်ၼိုင်ႈ။ တၵႃႇႁဝ်းၶဝ် ယၢမ်ႈႁၼ်ယူႇလူး ၵူၼ်းလဵင်ႉဝူဝ်း ႁႃႉ လဵင်ႉဝူဝ်းပဵၼ်ၽုင် ပဵၼ်ၽုင် ဝူဝ်းမႄႈယွႆႈၼၼ်ႉၼႃႇ။ ၵူၼ်းလဵင်ႉမၼ်း ၵူၼ်းလဵင်ႉမၼ်း ၼေႃႈ ၵူၼ်းၵိၼ်ၸၢင်ႈလဵင်ႉဝူဝ်းပိူၼ်ႈ ယၢမ်ႈႁၼ်ယူႇႁိုဝ်။ ၵမ်ႈၽွင်ႈ တဵၼ်းတေယၢမ်ႈႁဵတ်းယူႇယဝ်ႉ။ ၵူၼ်းလဵင်ႉဝူဝ်းၼႆႉၼႆႉ ပေႃးမိူင်းလႅင်းမႃး ပေႃးၼႆ ၵႂႃႇယူႇတီႈႁူဝ်ဝၢၼ်ႈၼႆလႄႈ တွႆႇႁွၵ်ႇၶဝ်ႇႁိင်ႇပႂ်ႉထႃႈ ၸဝ်ႈဝူဝ်းၸိူဝ်းၼၼ်ႉၼႆႉၵေႃႈ ဝူဝ်းၵဝ်ဝူဝ်းမႂ်း ပွႆႇဢွၵ်ႇၶွၵ်ႈမႃး။ ပေႃးမႃးၸုင်ၵၼ်တီႈၼွၵ်ႈဝၢၼ်ႈဢေႃႈ ပေႃးၼႆ ၵူၼ်းလဵင်ႉဝူဝ်းၼႆႉ ႁေႃႈဢဝ်ဝူဝ်း 10 တူဝ် 20 တူဝ် 40-50 တူဝ်ႁႂ်ႈလႄႈ ၶဝ်ႈထိူၼ်ႇၵႂႃႇ ၵႂႃႇႁႃတီႈယိူဝ်ႈလီ ၼမ်ႉလီလႄႈ ၵႂႃႇလဵင်ႉ။ ပေႃးလဵင်ႉယဝ်ႉ တေႃႇၵၢင်ဝၼ်းပေႃးၸၢႆႉ ပေႃးၵၢင်ဝၼ်းၸၢႆႉ ၵၢင်ဝၼ်းၸမ်တေၶမ်ႈယဝ်ႉ ပေႃးၼႆ သမ်ႉၶိုၼ်းလိုဝ်ႈဝူဝ်းၶဝ်ႈဝၢၼ်ႈမႃး။ ပေႃးဝူဝ်းၶဝ်ႈဝၢၼ်ႈမႃး ဝူဝ်းတႄႉ ဝူဝ်းၽႂ်ဝူဝ်းမၼ်း ႁူႉၶွၵ်ႈၽႂ်ၶွၵ်ႈမၼ်း ၵႂႃႇၸူးၶွၵ်ႈႁေ ဢၢႆႈၵူၼ်းလဵင်ႉဝူဝ်းၵေႃႈ ၶိုၼ်ႈႁိူၼ်းမၼ်း မိူဝ်း မိူဝ်းၼွၼ်းမႅၼ်ႈႁႄ။ ပေႃးလုၵ်ႈမေးမိူင်းၶဝ်ႈႁုင်ၽၵ်းသုၵ်းဢႃႈ ပေႃးၼႆ ၵိၼ်ၶဝ်ႈႁႂ်ႈၼွၼ်းႁႂ်ႈယဝ်ႉ မူၼ်ႈသၢင်ႈ မိူင်းလႅင်းမႃး ၵဝ်တေၵႂႃႇႁႃ ႁူၺ်ႈလႂ် လွႆလႂ် တီႈလႂ် ယိူဝ်ႈလီ ၼမ်ႉလီ မီးၵႃႈလႂ်ၼႆ ၼွၼ်းႁႂ်ႈၸဵၼ်းၸႃးၼႆၵူၺ်း။ တၢင်ႇမဵဝ်းတၢင်ႇၸဵၼ်းၸႃး ၸဵၼ်းၸႃးသင် တၢင်းႁွင်ႇတၢင်းၸၢၼ်း တၢင်းတူၵ်းတၢင်းဢွၵ်ႇ တီႈၶုၼ်တီႈယၢၼ်း တီႈၵွင်းတီႈၶူင်ႈ ၸဵၼ်းၸႃး ဢၼ်မၼ်းယၢမ်ႈႁွတ်ႈယၢမ်ႈၽႅဝ်ၸိူဝ်းၼၼ်ႉ ၵႃႈလႂ်မီးယိူဝ်ႈ ၵႃႈလႂ်မီးၼမ်ႉ ၸဵၼ်းၸႃးၼႆၵူၺ်း။ မိူဝ်ႈၼႆႉၵေႃႈလီ မိူဝ်ႈၽုၵ်ႈမႃးၵေႃႈလီ ၵႂႃႇပွႆႇဝူဝ်းၵဝ်တၢင်းလႂ် ၵႂႃႇလဵင်ႉဝူဝ်းၵဝ်တၢင်းလႂ် မၼ်းၸဵၼ်းၸႃးၼႆၵူၺ်း။ ႁဵတ်းၼႆယူႇၵူႈဝၼ်း ၵူႈဝၼ်းၼႆႉပဵၼ်ၼိသ ၼိသဝုတ်ႉၼႆႉ ဝူတ်ႉတယႃးမၼ်း ၵူႈဝၼ်း ၵူႈဝၼ်း ဢမ်ႇပႅတ်ႈ ဢမ်ႇလု ဢမ်ႇလႅဝ် တႃႇဝူၼ်ႉဝူတ်ႉတယႃးမၼ်း လဵင်ႉဝူဝ်း ယူႇမႃးတႃႇၼႆႉၼႆႉၼႆႉ ၵူၼ်းလဵင်ႉဝူဝ်းၵေႃႈၼႆႉၼႆႉ ၼမ်ႉၼူမ်းဝူဝ်းၼၼ်ႉ ဝၢၼ်ႁႃႉ ၸဵမ်းႁႃႉ ၶူမ်ႁႃႉ ၽၢတ်ႇႁႃႉ မဵၼ်ႁႃႉ ႁွမ်ႁႃႉၼႆ ၸင်ႇလႆႈၵိၼ်တူၺ်း။ ၵူၼ်းလဵင်ႉဝူဝ်းၵေႃႉၼႆႉတေႃႈ ၶိုၵ်ႉၵႄႈၵႄႈၵေႃႈ မၼ်းၶိုၵ်ႉဢႃႈ။ လဵင်ႉဝူဝ်း ႁူဝ် 10 ႁူဝ် 20 ႁူဝ် 100 မၼ်းၼႆႉ ၼမ်ႉၼူမ်းဝူဝ်းၼႆႉ ယွၼ်းၵေႃႈ တေဢမ်ႇလႆႈလႅမ်ႉတူၺ်းဝႃႈ မၼ်းလီၼႅင်ႈၸႂ်ႁႃႉ။ ပဵၼ်ၽႂ်ၼႆႉ။ ဢေႃႈ ၵူၼ်းလဵင်ႉဝူဝ်းဝႆႉလူး ၼႃႇ။ ၼႆႉၵေႃႈ မိူၼ်ၼင်ႇၼၼ်ယဝ်ႉ တၵႃႇႁဝ်းၶဝ် မီးႁႃႉၵျွင်း၊ မီးႁႃႉမုၼ်ၸဝ်ႈ၊ မီးယူႇၼေႃႈ။ ၶဝ်ႈတီႈၵိၼ် မီးႁႃႉ၊ ငိုၼ်းတီႈၸၢႆႇ မီးႁႃႉ၊ ၶူဝ်းတီႈၼုင်ႈ မီးႁႃႉ။ ဝတ်ႉဝႃးၽႃသိူဝ်ႇ သလွပ်ႈ ၸေႇတီႇ ၵွင်းမူး မီးႁႃႉ၊ မီးယူႇ။ ၵူၺ်းၵႃႈဝႃႈ ဢွၼ်ၵၼ်ၵျၢင်ႉလႄႈ ဢွၼ်ၵၼ်ၵမ်လႄႈ ဢွၼ်ၵၼ်ထွမ်ႇလႄႈ ဢွၼ်ၵၼ်ငိၼ်းလႄႈ တြႃးၼႆႉ ဢမ်ႇႁဵတ်းပေႃးၼႆ ဢရသႃႇတြႃးၼႆႉ မိူၼ်ၼမ်ႉၼူမ်းဝူဝ်းယဝ်ႉ။ တွၼ်ႈဢွၼ်ၵၼ်ၵိၼ်ႁႂ်ႈပေႃး ၽြႃး ၵျွင်းလင်ယွင်ႈယဝ်ႉ လင်ယွၵ်းၵႂႃႇ ယွၵ်းၵႂႃႇ ၵမ်းၵမ်းဝႃႈ ႁဝ်းႁဵတ်းၵျွင်းမႂ်ႇ ၵမ်းၵမ်းဝႃႈ ႁဵတ်းၵျွင်းမႂ်ႇ တႄႇၵျွင်းမႂ်ႇတိၵ်းတိၵ်း၊ ၵမ်းၵမ်းဝႃႈ ပၢင်းမုၼ်ၸဝ်ႈမႂ်ႇ ပၢင်းတိၵ်းတိၵ်း။ တြႃး သဵတ်ႈၸႃႇတြႃး ဢမ်ႇတွၼ်ႈလႆႈထွမ်ႇ ဢမ်ႇတွၼ်ႈလႆႈငိၼ်း ဢမ်ႇယွၼ်းထွမ်ႇ ဢမ်ႇယွၼ်းငိၼ်း ဢမ်ႇႁႃ။ ပေႃးၼႆၼႆ မိူၼ်ဢီႈသင်ၼိုင်ႈ ပေႃးၼႆ ဢၼ်မီးႁိမ်းၵွင်းမူး ဢၼ်မီးႁိမ်းၵွင်းမူး ၽၵ်းတူဝၢင်းၵျွင်းၼၼ်ႉ ပိူၼ်ႈႁွင်ႉဢီႈသင်။ သၢင်ႇသီႈ။ သၢင်ႇသီႈၼႆႉ ဝၢႆႇၼႃႈၸူးၽြႃး ဝၢႆႇလင်ၸူးၽြႃး။ ၽြႃးမီးလၢႆသူၸွင်ႇႁူႉ။ ဢေႃႈ တၢင်းသင်မိူၼ်ႁဝ်းၼေႃႈ။ သင်မိူၼ်ႁဝ်းဝႃႈၼႆ ယၢပ်ႇႁႃႉ။ သင်မိူၼ်ႁဝ်း မိူၼ် ၼႆႉၵေႃႈ မိူၼ်ၼင်ႇၼၼ်ယဝ်ႉၼႆ။ ႁဝ်းထူပ်းၺႃးၼႂ်းသႃႇသၼႃႇတေႃႇ မုၼ်ၶမ်းၽြႃးပဵၼ်ၸဝ်ႈ ၶဵတ်ႇလီၶဵတ်ႇမျၢတ်ႈ ဝိမုတ်ႉတိယုၵ ၶဵတ်ႇလူင်ၼႆႉ သဵတ်ႈၸႃႇတြႃး ဢမ်ႇလႆႈထွမ်ႇ ဝိပသၼႃႇတြႃး ဢမ်ႇလႆႈၵျၢင်ႉ ပေႃးၼႆ ဢမ်ႇသူမ်းႁႃႉ သူမ်းႁႃႉ။ ၼႃႇႁႄဢၢႆႈလဵင်ႉဝူဝ်းႁႃႉ။ ၼႃႇ ၼႃႇၼေႃႈ ၼႃႇတႄႉတႄႉ။ ၼႆႉ ၵူၼ်းလဵင်ႉဝူဝ်းၼႆႉ ဢၼ်မိူဝ်ႈၵႆႈလုၵ်ႈဢွၼ်ႇဝႃႈၼၼ်ႉ ဢမေႇလႃႇ ၼူဝ်ႉသူႇမေႇ မႃးယဝ်ႉလႃႇ ၼမ်ႉၼူမ်း မႃး ၵတ်းၼႆႉ ပေႃးၵိၼ်ၶဵဝ်ႈပေႃးၵႄႈၼႆႉ မၼ်းၵေႃႈၵိၼ် ယႃႇဝႃႈယႃႇ ၶၢၼ်ၸႂ်တႄႉတႄႉၼေႃႈ။ ဢေႃႈ ၵွပ်ႈပိူဝ်ႈၸိူင်ႉၼႆ ၽြႃးပဵၼ်ၸဝ်ႈဝႃႈ တႃႇတေၶျွတ်ႈဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်းၼႆႉ တူၺ်းႁႃယၢပ်ႇတႄႉတႄႉ ယၢပ်ႇႁႃႉ ယၢပ်ႇႁႃႉ။ မိူဝ်ႈတၵႃႇႁဝ်းၶဝ် ယိူင်းဢၢၼ်းတႄႉ ပၢင်တြႃးႁဝ်း ပၢတ်ႈၼႆႉတႄႉ တီႈၼွၼ်းပေႃးတေဢမ်ႇမီးယဝ်ႉၼႆ။ ၽိူဝ်ႇဝတ်ႉဝႃႈ မၼ်းမႃးႁူဝ်လူဝ်ႇႁၢင်ႈလၢင်း ၵွပ်ႈပိူဝ်ႈ ယင်းၼႆႉ မဵဝ်းလီၵူဝ် သမ်ႉၵူဝ်၊ မဵဝ်းဢမ်ႇလီၵူဝ် သမ်ႉၵူဝ်။ ဢေႃႈ သမ်ႉႁဵတ်းၵဵင်ႈဝၢင်းလူး ပဵၼ်လီၵူဝ်ၼေႃႈ၊ တၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ ပဵၼ်လီၵူဝ်။ ပေႃးပိူၼ်ႈဝႃႈ ပေႃးၵူဝ်တၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၵေႃႈ ၵႂႃႇႁဵတ်းလႄႈ ၵၢၼ်ဢၼ်ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇတၢႆ သမ်ႉဝႃႈ ဢမ်ႇႁတ်းႁဵတ်း။ ပေႃးဢမ်ႇႁတ်းႁဵတ်းၵေႃႈ တေႁိုဝ်ပူၼ်ႉဢႃႈ၊ ၸင်ႇတေပူၼ်ႉလႆႈ။ ႁဝ်းၼႆႉ ၵူဝ်မၼ်းပဵၼ်ၸိူင်ႉၼၼ်၊ တၵႃႇမိူင်းၼၢႆးၶဝ်တႄႉ ဢမ်ႇပဵၼ်လႆႈ၊ တၢင်ႇတီႈတၢင်ႇလႅၼ်ၵႂႃႇ ႁဝ်းဝႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆၼႆႉ ဢရသႃႇတြႃး ၼမ်ႉၸဵမ်းဝၢၼ်ၼႆႉ ပေႃးႁဝ်းဢမ်ႇဢွၼ်ၵၼ်ၵိၼ်ၵေႃႈ ယေႃးၵႃႇႁဝ်းၸင်ႇတေၶႅၼ်း။ ဢၼ်ယေႃးၵႃႇ တႃၽိူဝ်ႉ တႃတေႃႉ တႃမူဝ်းလူင်ႁဝ်းၼၼ်ႉ ၸင်ႇတေလႅင်း လႅင်း။ ယေႃးၵႃႇႁူၼူၵ်ႇ ႁူတၼ်လူင်ႁဝ်းၼၼ်ႉ ၸင်ႇတေလႅင်း။ ယေႃးၵႃႇၸႂ်ၼူၵ်ႇ ၸႂ်ၼႃ ၸႂ်တိုမ် ၸႂ်တၼ်ႁဝ်းၼၼ်ႉ ၸင်ႇတေပၢင်ႇလႆႈ ပၢင်ႇလႆႈ။ တြႃးတေႃႇၶမ်းၽြႃးပဵၼ်ၸဝ်ႈ ႁေႃးမႃးယဝ်ႉၼႆ ႁဝ်းဢမ်ႇဢွၼ်ၵၼ်ထွမ်ႇ ႁဝ်းဢမ်ႇဢွၼ်ၵၼ်ငိၼ်း ႁဝ်းဢမ်ႇဢွၼ်ၵၼ်ၵျၢင်ႉ ႁဝ်းဢမ်ႇဢွၼ်ၵၼ်လဵပ်ႈႁဵၼ်းတူၺ်း ပေႃးၼႆၼႆႉ တြႃးယူႇႁင်းတြႃး ႁဝ်းယူႇႁင်းႁဝ်းၼႆႉ ပေႃးမၼ်းၵၢႆၵၼ် ပေႃးၼႆ တြႃးၸင်ႇတေၶဝ်ႈၸႂ်မႃး မၼ်းၵေႃႈဢမ်ႇၸႂ်ႈ။ ၸင်ႇၶဝ်ႈမႃး ၶဝ်ႈမႃး။ သြႃႇသမႃးၵေႃႈ ႁၢမ်ႈသီႇၵႃႇ ပိၺ်ႇၺႃႇသီႇ သူတေႃႇၵွင်းၵေႃႈ ႁၢမ်ႈႁဵတ်းၵေႃႉ ထမ်ႇမမိတ်ႉသူၺ်ႇၵေႃႈ ႁၢမ်ႈမီး ၵုင်ႇၵႂႃႇႁဵတ်း ပႃႇပမိတ်ႉတႃႉ တိၵ်းတိၵ်း ဝႃႈၼႆ။ ပႃႇပမိတ်ႉတႃႉဝႃႈ ထမ်ႇမမိတ်ႉတႃႉဝႃႈ မီးသွင်မဵဝ်းလႃႈၼေႃႈ။ ပႃႇပမိတ်ႉတႃႉၼႆႉ ၵႂႃႇႁဵတ်းၵေႃႉၵူၼ်းမိူၵ်ႈ ၵူၼ်းလိူင်ႇ ၵူၼ်းႁူႉဢမ်ႇႁၼ် ၸဝ်ႈၶီႈၸဝ်ႈလဝ်ႈၸဝ်ႈယႃႈ တမ်ႇငႃႇမူးသိူဝ်းလူင် ၵႂႃႇႁဵတ်းၵေႃႉၸၢၼ်းၼၼ်ႉ ဝႃႈၼႆ။ ၵေႃႈပဵၼ်ပႃႇပမိတ်ႉတႃႉၵႂႃႇယဝ်ႉ။ ပေႃးႁႃသီႇၵၢပ်ႈ သူတေႃႇၵွင်း ပိၺ်ႇၺႃႇသီႇ သူတေႃႇၵွင်း သြႃႇသမႃးၶဝ်ၸဝ်ႈၼႆႉၵေႃႈ လႆႈထူပ်းလႆႈၺႃး ထမ်ႇမမိတ်ႉတႃႉ ထမ်ႇမမိတ်ႉသူၺ်ႇ ၼႆႉ ၸိူဝ်းဢၼ်ႁဝ်းမႃးထူပ်းၺႃးၸိူဝ်းၼႆႉၼႆႉ ဝႃႈၼႆ ၽႂ်ၵေႃႈမုၺ်ႉၵဵပ်းတြႃး ၽႂ်ၵေႃႈႁူမ်ၸူမ်းတြႃး ပေႃးၼႆ ပဵၼ်ထမ်ႇမမိတ်ႉတႃႉႁႃႉ မႃးထူပ်းမႃးၺႃးၵၼ်။ ပေႃးတၼ်းၵူၼ်းၶဝ်ႈဝၢၼ်ႈမႃးယဝ်ႉ ပေႃးတမ်ႇငႃႇၶဝ်ႈဝၢၼ်ႈမႃးယဝ်ႉ ပေႃးၼႆ ၵဝ်တေမိူဝ်းၼွၼ်းၵႃႈၵျွင်းၼႆ ၸင်ႇဝႃႈ ၵႂႃႇၼွၼ်းတီႈၸွၵ်းတီႈသဵင်ႈ ၸဝ်ႈလဝ်ႈၶဝ် ၸဝ်ႈယႃႈၶဝ် တမ်ႇငႃႇမူးသိူဝ်းၶဝ် ၸင်ႇၶဝ်တေမိူဝ်းၼွၼ်းတီႈၵျွင်း ၸင်ႇၶဝ်တေမိူဝ်းၼွၼ်းတီႈ ယၢင်ႇပိၺ်ႇၺႃႇသီႇ သူတေႃႇၵွင်း ၵူၼ်းႁူႉလိၵ်ႈႁူႉလၢႆးၶဝ်ၵေႃႈ ဢမ်ႇၸႂ်ႈ ၵႂႃႇႁႃၶုတ်းၸွၵ်းၶုတ်းၸဵင်ႇ ႁိူၼ်းယွၵ်းႁိူၼ်းယၵ်း တီႈဢၼ်မီးၶီႈယႃႈၶီႈၽဵၼ်ႇၶီႈလဝ်ႈလူင်ၸိူဝ်းၼၼ်ႉ ၵႂႃႇမိူဝ်းဝူၵ်းမူၵ်းၸိူဝ်းၼၼ်ႉဝႆႉၼႃႇ။ ၼႆႉၼႆႉၵေႃႈ ထမ်ႇမမိတ်ႉတႃႉၼႆႉ ႁဝ်းႁႃ မိတ်ႉသူၺ်ႇလီတူၺ်းၵေႃႉလီၼႆႉ ၸိူဝ်းဢၼ်ႁဝ်းမႃးၺႃးႁႃၵၼ်ၼႆႉ ဢလူဝ်ႇႁဝ်းမိူၼ်ၵၼ်ႁႃႉ မိူၼ် မိူၼ်ၵၼ် ၸင်ႇမႃးၺႃးၵၼ်ဢဝ်ၼေႃႈ။ ပေႃးဢမ်ႇမိူၼ်ၵၼ် ပေႃးၼႆ ၸင်ႇတေမႃး ဝၢင်းၵျွင်းၵေႃႈ ဢမ်ႇမႃးယဵပ်ႇ ၸင်ႇတေမႃးယဵပ်ႇဢႃႈ။ ၵွပ်ႈပိူဝ်ႈၸိူင်ႉၼၼ် ၼႂ်းတြႃးၼႆႉ လူဝ်ႇလႆႈႁူႉ လူဝ်ႇလႆႈႁူႉဢႃႈ။ ၼႆႉတႄႉ ပၢၵ်ႇၼႄတၢင်းၵူၺ်းၼေႃႈ၊ ပၢၵ်ႇၼႄတၢင်း ပၢၵ်ႇၼႄတၢင်း။ ၵမ်းၼႆႉ သမ်ႉၵိုတ်းလႆႈထႅင်ႈၶေႃႈဢီႈသင် ဢၽိလၢႆး ဢူင်ႇလီၶွႆႈၸႃႉမႄႈၼႆႉ မၢၵ်ႇ တၢင်းၼႆႉႁွင်ႉဝႃႈဢီႈသင် မၢၵ်ႇပဝ်ႉၼႆႉႁႃႉ။ မၢၵ်ႇပဝ်ႉၵေႃႈဝႃႈ မၢၵ်ႇဢုၼ်ၵေႃႈဝႃႈၼေႃႈ။ မၢၵ်ႇပဝ်ႉမၢၵ်ႇဢုၼ်ၼႆႉ ပေႃးတူၺ်းတၢင်းၼွၵ်ႈ ပေႃးၼႆ ၶဵဝ်ႁၢင်ႈလီဝႆႉၼေႃႈ။ ပေႃးသမ်ႉၵွၵ်းပႅတ်ႈထႅင်ႈထၢမ် ပေႃးၼႆ ၵႂႃႇမိူဝ်းႁၼ်ႁၢင်ႈ ပေႃးၼႆ ၵႂႃႇမိူဝ်းႁၼ်ၶူၼ်ထုၺ်ယုၺ်လူင်းဝႆႉ။ ၵႂႃႇမိူဝ်းႁၼ်သင် ၶူၼ်ထုၺ်ယုၺ်လူင်းဝႆႉဢႃႈ ၵၢႆးသၢပ်ႇသၢပ်ႇလူင်းဝႆႉႁႃႉ။ သမ်ႉမႃးၵွၵ်းထႅင်ႈထၢမ် ပေႃးၼႆ ၵႂႃႇမိူဝ်းႁၼ်ၵႅၼ်ႇၵႅၵ်ႉၵႅၵ်ႉ။ သမ်ႉမႃးၵွၵ်းထႅင်ႈထၢမ် ပေႃးၼႆ ၸင်ႇမိူဝ်းႁၼ်ဢီႈသင် ၶၢဝ်သုတ်ႇလုတ်ႇ မီးၼမ်ႉဢွၼ်ႇၵတ်းငႅၼ်းငႅၼ်းႁႄ မီးတပ်း မီးၼိူဝ်ႉဢွၼ်ႇ ၸဵမ်ဝႆႉ။ ၵူၺ်းၵႃႈဢီႈသင်ၼႆ မိူဝ်ႈၼၼ်ႉ ၶုၼ်ႁေႃၶမ်း မိူင်းၼိူဝ် မိူင်းၼိူဝ် မိူင်းၼိူဝ်ၼႆႉၵေႃႈယဝ်ႉဢႃႈၼေႃႈ၊ မိူင်းၶႄႇ မိူင်းၶွၼ် ၸိူဝ်းၼၼ်ႉၵႂႃႇ လူင်းမႃးလႄႇ ၸဝ်ႈၾႃႉမိူင်းမၢၼ်ႈ လူင်းမႃးလႄႇ ၸဝ်ႈၾႃႉမိူင်းမၢၼ်ႈ ပႃးလၢၵ်ႈသွင်ႇ ၶူဝ်းငိုၼ်းၶူဝ်းၶမ်း ၶူဝ်းလၢႆးၶူဝ်းၽႄးႁႄလႄႈ မႃးသၢင်ႈ ႁဵတ်းမိတ်ႉသူၺ်ႇၵၼ် ႁဵတ်းမိတ်ႉသူၺ်ႇၵၼ်။ ၵမ်းၼႆႉမႃးလႄႇ ၵမ်းၼႆႉ ၸဝ်ႈၶုၼ်ႁေႃၶမ်းမိူင်းမၢၼ်ႈၵေႃႈ ဢမ်ႇၸၢင်ႈဢဝ်သင်ႁဵတ်းလၢၵ်ႈသွင်ႇၼႆႉ ၸင်ႇဢဝ်မၢၵ်ႇဢုၼ်ၼႆႉမႃးၼႆႉ ၸင်ႇမိူင်းသူၸဝ်ႈမီးၸိူင်ႉၼႆၼႆႉ ယင်းမီးသႃႇ ႁဝ်းတေဢဝ်ႁဵတ်းလၢၵ်ႈသွင်ႇႁႂ်ႈသူ ပၼ်သူမိူဝ်း။ ၸူမ်းၶႃႈ ၸူမ်းၶႃႈ။ ပိတ်းဢဝ်မၢၵ်ႇဢုၼ် တင်းယႂ်ႇတင်းၼမ်ႁႂ်ႈ တၢင်ႇၸၢင်ႉတၢင်ႇမႃႉ သူင်ႇပၼ်မိူဝ်းၵႂႃႇ။ မိူဝ်းၽႅဝ်မိူင်းၼိူဝ် ၵမ်းၼႆႉ ဝႃႈႁင်းလုၵ်ႈၸႂ်ႉမၼ်း လုၵ်ႈၶႃႈၸိူဝ်းၼၼ်ႉ ၶွင်ၶဝ်ပဵၼ်ပီႈၼွင်ႉမိူင်းၼိူဝ်လႃႇၼေႃႈ။ ဢၢႆႈၸိူဝ်းၼႆႉ ဢဝ်မႃးမၢၵ်ႇဢုၼ်ႁဝ်း မႃးမၢၵ်ႇပဝ်ႉႁဝ်းလူး၊ ဢၼ်ၶုၼ်ႁေႃၶမ်းမိူင်းမၢၼ်ႈၶဝ်သၢၵ်ႈမႃးလူး။ ဢဝ်မႃး မႃးယိပ်းယိပ်းၵမ်းၵမ်း တေၵိၼ်ဢၼ်လႂ်ၼႆႉ တၢင်းၼွၵ်ႈၼႆႉ ဢၢပ်ႈတီႈဝၢၼ်ဝႆႉ ၶဵဝ်ၵဵဝ်ႇငဵဝ်း မႃးၵွၵ်းတၢင်းၼွၵ်ႈၼႆႉ ၵဵဝ်ႇတူၺ်း ၸင်ႇမီးဢရသႃႇ။ ဝႃႈၶႂ်ႈၵၢႆႇ 26 ဢူင်သႃ ယင်းဝၢၼ်သေဢိတ်း ယင်းဝၢၼ် ယင်းလီၵိၼ်သႃႇ ဢဝ်ဝိုတ်ႉပႅတ်ႈလႄႈ ဢဝ်ဝိုတ်ႉပႅတ်ႈလႄႈယဝ်ႉ။ ၶုၼ်ႁေႃၶမ်းမႃးၼႆႉ မိူဝ်ႈၵွၼ်ႇမိူဝ်ႈ ၵၢႆႇ 26 မႃးပၼ်ၵၼ်ၵိၼ်ဝႃႈၼႆ ယင်းလီၵိၼ် ဢဝ်ဝိုတ်ႉပႅတ်ႈ ဢဝ်ဝိုတ်ႉပႅတ်ႈလႄႈ မူတ်းမူတ်းယဝ်ႉ။ ၼႆႉၵေႃႈ မိူၼ်ၼင်ႇၼၼ်ၼေႃႈ။ ႁဝ်းၼႆႉၼႆၵေႃႈ ၵႃႈၵွၼ်ႇပူၼ်ႉၶိုၼ်းၽၢႆႇလင်မႃး ဢႃးၵူဝ်းတႃႇၼလၢႆလၢႆ ဢႃးၵူဝ်းသီႇလလၢႆလၢႆ ဢႃးၵူဝ်းသမထလၢႆလၢႆ ၵၢၼ်ဝိပသ်သၼႃႇၼၼ်ႉဝႃႈ ဢမ်ႇတွၼ်ႈႁူႉၸၵ်း ၸင်ႇႁဝ်းႁူႉၸၵ်း ဢမ်ႇႁူႉၸၵ်းဝႃႈၼႆ ဢူဝ်ႈ ဢႃးၵူဝ်းၸႂ်ယႂ်ႇ တႃႇၼ ၵေႃႉဢၼ်မေႃႁဵတ်းတႃႇၼၸင်ႇမီး၊ ၵေႃႉဢၼ်မေႃႁဵတ်းသီႇလၸင်ႇမီး၊ မီးယူႇ။ တႃႇၼဢမ်ႇလီဢၼ်ၼႆႉ လီယူႇ၊ သီႇလဢမ်ႇလီဢၼ်ၼႆႉ လီယူႇ၊ ၽႃႇဝၼႃႇၼႆႉ ဢမ်ႇလီဢၼ်ၼႆႉ လီယူႇ။ ၵူၺ်းၵႃႈဝႃႈၼႆႉ မၼ်းပူၼ်ႉဝူတ်ႈတုၵ်ႉၶ၊ ၸင်ႇပူၼ်ႉဝူတ်ႈတုၵ်ႉၶ၊ ဢမ်ႇပူၼ်ႉလႆႈဝူတ်ႈတုၵ်ႉၶ၊ တၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆ ဢမ်ႇပူၼ်ႉလႆႈ။ မၼ်းသူင်ႇလႆႈတိုၵ်းၵႃႈလႂ် တိုၵ်းမိူင်းသၢင်ၵႃႈႁိုဝ်။ ၵွပ်ႈပိူဝ်ႈၸိူင်ႉၼင်ႇၼႆၼိုင်ႈၼႆ ပေႃးႁဝ်းတေယွင်ႈယေးတိၼ်းတိင်ႇ ၼႅတ်ႈသၢၵ်ႈသႃႇယႃႇဢဝ်တီႈ ၵၢၼ်တႃႇၼ သီႇလ ၽႃႇဝၼႃႇ ဢွၼ်ႇၵူၺ်း ပေႃးၼႆၸိုင်ၼႆ သင်ႇသႃႇရဝူတ်ႈတုၵ်ႉၶၼႆႉ ၸင်ႇႁဝ်းတေပူၼ်ႉလႆႈ ဢမ်ႇပူၼ်ႉလႆႈ။ ၵွပ်ႈပိူဝ်ႈၸိူင်ႉၼႆ ၸင်ႇဝႃႈ ဢွၼ်ၵၼ်ႁဵတ်းသၢင်ႈၵၢၼ်ဝိပသ်သၼႃႇ ဢွၼ်ၵၼ်ၵျၢင်ႉၵမ်ၵၢၼ်ဝိပသ်သၼႃႇၼႆႉ မၼ်းမိူၼ်ၼင်ႇဝႃႈ ယႃႇပေႁဵတ်းၶုၼ်ႁေႃၶမ်းမိူင်းၼိူဝ် ၵိၼ်ပိူၵ်ႇလၢႆလၢႆ ၵၢႆႇ 26 ဝႆႉ။ ၵေႃႈမိူဝ်းပဵၼ်ၽီၵေႃႈ ၶၼ်ႇထႃႇငႃးပႃး တုၵ်ႉၶတၸ်ႉၸႃႇ၊ မိူဝ်းပဵၼ်သၢင်ၵေႃႈ ၶၼ်ႇထႃႇငႃးပႃး တုၵ်ႉၶတၸ်ႉၸႃႇ၊ မႃးပဵၼ်ၵူၼ်းၵေႃႈ ၶၼ်ႇထႃႇငႃးပႃး တုၵ်ႉၶတၸ်ႉၸႃႇ၊ ၵိူတ်ႇထဝ်ႈပဵၼ်တၢႆ ၵိူတ်ႇထဝ်ႈပဵၼ်တၢႆယူႇတိၵ်းတိၵ်း ၸင်ႇဝၢၼ်ႁိုဝ်။ ဢၼ်ပဵၼ်ဢၼိတ်ႉတႃႇယ လွၼ်ႉၵႅၼ်ႇ တပ်းမၢၵ်ႇဢုၼ် ဢၼ်ၸဵမ်းၸူၺ်းၸူၺ်း ႁဝ်းသမ်ႉၵိၼ်တူၺ်း ပေႃးၼႆ ၸႂ်ႈ မၵ်ႉယသႃႇ ၽူဝ်ႇယသႃႇ ၼိပ်ႉပၢၼ်ႇဢယသႃႇ ဢမ်ႇလႆႈၸိမ်း ဢမ်ႇလႆႈၵိၼ် ပေႃးၼႆ ဢမ်ႇသုမ်းႁႃႉ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ပေႃးဢမ်ႇသိၵႃႈပိင်ႇၺႃႇ သိသူႇတေႃႇၵွင်း ပေႃးၼႆၸိုင် ဢၼ်လီၵိၼ် ဢၼ်လီပႅတ်ႈ ၸင်ႇႁဝ်းတေမေႃလိူၵ်ႈယူၺ်း မေႃလိူၵ်ႈယူၺ်း။ တႄႉဝႃႈ ၵၢပ်ႈပၢၼ်တီႈလဵဝ်ၼႆႉ ဝိမုတ်ႉတိယုၵ တႃႇရၼႃႇၶဵတ်ႈၼႆႉ လွၼ်ႉၵႅၼ်ႇတြႃး လွၼ်ႉတြႃး ၵႅၼ်ႇတြႃးတႄႉတႄႉ ဢၼ်ပိူၼ်ႈဢွၼ်ၵၼ်ၵျၢင်ႉၼေႃႈ။ ၵွပ်ႈပိူဝ်ႈၸိူင်ႉၼႆ တႃႇႁဝ်းတေၶေႉၶဵင်ႇၵၼ် တႃႇႁဝ်းတေပဵင်းသႅင်ႇၵၼ် ၸႂ်ႈ ၽႂ်ၶႂ်ႈၵိၼ်ဢီႈသင်ၵိၼ် ပေႃးမိူၼ်ၼင်ႇၵူၼ်းၵိၼ်မၢၵ်ႇဢုၼ်ၼႃႇ ပေႃးဝႃႈၵဵပ်းၵိၼ်ပိူၵ်ႇလၢႆလၢႆၵေႃႈ ဢမ်ႇသုမ်းႁႃႉ။ ၵႂႃႇၵဵပ်းၵိၼ်ဢီႈသင်ၼႆ ပိူၵ်ႇၶႅင်မၼ်းလၢႆလၢႆၵေႃႈ ဢမ်ႇသုမ်းႁႃႉ။ ၵႂႃႇၵဵပ်းၵိၼ်ယႂ်းမၼ်း ဢၼ်ၵၢႆႇသၢပ်ႇသၢပ်ႇၵေႃႈ ဢမ်ႇသုမ်းႁႃႉ။ တီႈဢၼ်မီးလွၼ်ႉမီးၵႅၼ်ႇ မီးဢရသႃႇတပ်းမၼ်းတႄႉတႄႉ ႁဝ်းသမ်ႉဢမ်ႇဢွၼ်ၵၼ်ႁႃ ဢမ်ႇဢွၼ်ၵၼ်ၵိၼ်။ ၵဝ်လႆႈၵိၼ်ပိူၵ်ႇၵေႃႈ ၵဝ်ဝႃႈၵဝ်ၵျႃႉ၊ ၵေႃႉဢၼ်လႆႈၵိၼ်ယႂ်းၵၢႆႇသၢပ်ႇသၢပ်ႇၵေႃႈ မၼ်းဝႃႈမၼ်းၸႂ်ႈ၊ ၵေႃႉဢၼ်လႆႈၵိၼ်ပိူၵ်ႇၶႅင်ၵႅင်ႈယႅင်ႈ ၶူပ်းပေႃးမေႃတႅပ်းတႅပ်းၵေႃႈ မၼ်းဝႃႈမၼ်းၸႂ်ႈ။ ၵွႆၽီငဝ်ႈၸၼ်ႉၼႃႇ ၸင်ႇထိုင်တီႈႁိုဝ်။ ႁဵတ်းၵၢၼ်တြႃး ပေႃးဢမ်ႇထိုင်တီႈၵေႃႈ မိူၼ်ၸိူင်ႉၼၼ်ၵူၺ်း၊ ယႃႇပေႁဵတ်းၸိူင်ႉၼၼ်။ ႁဝ်းပေႃးလႆႈလွၼ်ႉၵႅၼ်ႇမွၼ်းထမ်းတြႃး ဢၼ်ၸႅတ်ႈဢၼ်မၢၼ်ႇၼႆႉ ႁဝ်းလူဝ်ႇၶတ်းၸႂ်ၼႆႉ လူဝ်ႇၶတ်းၸႂ်ၶႃႈ။ ၸင်ႇဝႃႈ ၸဝ်ႈသြႃႇတေႃႇမိူင်းၵုတ်ႈ ၶတ်းၸႂ်ႁေလႄႈ ႁႃတြႃး ၼႂ်းပိတၵၢတ်ႈသုင်းမုၼ်သၢမ်ၵွင် မၼ်းၸဝ်ႈၵေႃႈ တဝ်ႈပေႃးၸေႃႇၸႂ်လႄႈ ၸင်ႇဢဝ်မႃးႁေႃးဝႆႉ ၼႆႉ လူဝ်ႇလႆႈႁူႉသေဢွၼ်တၢင်း ၼႆႉ ၵႂၢမ်းတႆးႁဝ်းၵေႃႈ မီးယူႇၼႃႇၼေႃႈ။ သွၼ်သေဢွၼ်တၢင်း ၵျၢင်ႉၸွမ်းပလင်လွႆးလွႆး။ ပေႃးဢမ်ႇသွၼ်ၼႆ ၸင်ႇႁဝ်းတေမေႃၵျၢင်ႉၵမ် မေႃၵျၢင်ႉၵမ် လူဝ်ႇလႆႈသွၼ်။ ၸင်ႇဝႃႈ မိူဝ်ႈဝႃးႁေ တၵႃႇၶဝ် တေၶဝ်ႈပၢင်တြႃးမႃးၼေႃႈ။ မိူဝ်ႈၼႆႉသေ ထႅင်ႈဝၼ်းၼိုင်ႈ တေလႆႈသွၼ် ဢၼ်ပၼ်ဝႆႉ ပတိၸ်ႉၸသမုပ်ႉပၢတ်ႈ သေဝႆႉၼၼ်ႉ ၼၼ်ႉၸႂ်ႈဢၢင်းသုၵ်ႈႁူဝ် ဢမ်ႇၸႂ်ႈၼႃႇ။ ဢၢင်းႁႄႉၽိုၵ်းႁႄႉၽီၵေႃႈ ဢမ်ႇၸႂ်ႈၼေႃႈ။ ဢၢင်းသူႇလသတိ ပေႃးၽဝ်ၵိၼ်ပျႃးၵေႃႈ မၼ်းမေႃၵႂၢမ်းမႃးၵေႃႈ ဢမ်ႇၸႂ်ႈ။ လူဝ်ႇဢၢၼ်ႇဢဝ် သွၼ်ဢဝ် ႁႂ်ႈပေႃးလႆႈၼေႃႈ။ တႅမ်ႈဝႆႉဝႃႈႁိုဝ်ၼၼ်ႉ ဝႃႈတူၺ်းလူး ၸွင်ႇမေႃဝႃႈႁိုဝ်။ သွင်ပိူင်ငဝ်ႈမူႇလ သီႇတီႈမႃးဝၢၵ်ႈၽႃႇ တြႃးဢႅင်ႇၵႃႇ 12။ တႃႉသပ်းၽွင်း ၶၢဝ်းယၢမ်းၸွမ်းတၢင်းၶႃႈ လွင်ႈၽႄတႃႉၶၢဝ်းယိူင်း ဢမ်ႇၸႂ်ႈမီးပႅတ်ႈဢၼ် သွၼ်ႁႅင်းၵၼ်လႆႈလႅင်း လီၶတ်းလႅင်းယၢင်ႈၵၼ် ယၢမ်းဢၼ်ပူၼ်ႉလွတ်ႈသင်ႇသႃႇရႃႇယဝ်ႉဢေႃႈ။ ၼႆႉ ၵူၼ်း 80 90 ဢၼ်မွင် 10 ၵေႃႈဢမ်ႇမီး။ ႁႃႉ ၵူၼ်း 70 80 90 ဢၼ်မွင် 10 ၵေႃႈဢမ်ႇမီး တေႁိုဝ်လႃႇ။ ႁႃႉ မိူဝ်ႈၼႆႉႁဝ်းလႆႈၽႂ်ဢမ်ႇလႆႈ ပေႃးၼႆ ၺႃးၶွၼ်ႉၼႃႇ။ ၸဝ်ႈသြႃႇၶဝ် ၸႂ်ႉလုၵ်ႈဢွၼ်ႇဝႃႈလိၵ်ႈဝႃႈၼႆ။ ၸဝ်ႈသြႃႇၶဝ် မိူဝ်ႈၽုၵ်ႈ ပေႃးမၼ်းလႆႈမင်ႇၵလႃႇသုတ်ႈႁူဝ်ၼႆႉ ပေႃးၼႆ မၼ်းၺႃးၶွၼ်ႉမိူဝ်ႈၽုၵ်ႈ၊ ပေႃးဢမ်ႇၼၼ် ၺႃးတၢမ်ႇၸွၼ်ႉဝၢင်းၵျွင်း။ ၼၢႆးယေႃးၵီႇၶဝ် မိူဝ်ႈၽုၵ်ႈ ပေႃးဢမ်ႇလႆႈ ပေႃးၼႆ တေလႆႈၺႃးတၢမ်ႇႁင်းလၢင်ႉဝၢၼ်ႈ။ ၼႆတႄႉ သင်ပဵၼ်သင်ၵေႃႈ မၼ်းပဵၼ် ပေႃးဢဝ်ၽႃႇသႃႇပၢႆႇတႆးဝႃႈတႄႉ ပွၵ်ႈၵမ်းဢွၼ်တၢင်းသုတ်းၼႆႉႁႃႉ မၼ်းၼၼ်ႉၼႃႇ။ တြႃးတႆးၼႆႉၵေႃႈ ၼႂ်းၵမ်းဢွၼ်တၢင်းသုတ်း လီထွမ်ႇမူႇႁႃႉ ၶၢၼ်ႉထွမ်ႇႁႃႉ။ သဵင်တြႃးတႆးၼႆႉ ၸၢင်ႈၵႅတ်ႇၵႅတ်ႇ ပေႃးတၼ်းၽၵ်းၵၢတ်ႇၵႅင် ဢမ်ႇသႂ်ႇၽၵ်း ဢမ်ႇသႂ်ႇၵိူဝ် ၼႄႇ။ ၽၵ်းၵၢတ်ႇၸေႃးၼမ်ႉဢွႆႈၼႄႇ။ မၼ်းၸႂ်ႈၽၵ်းၵၢတ်ႇၵႅင် ဢမ်ႇသႂ်ႇၵိူဝ် ဢမ်ႇၸႂ်ႈ။ ၽၵ်းၵၢတ်ႇၸေႃးၼမ်ႉဢွႆႈ ပေႃးၵိၼ်တူၺ်း ၸင်ႇႁူႉ ၵဵမ်းၸွႆႈၸွႆႈဢႃႈ။ ပေႃးဢမ်ႇၵိၼ်တူၺ်းတႄႉ ၵွႆးၵႆႉသၢပ်ႇသၢပ်ႇဢႃႈ။ ၼၢႆးယေႃးၵီႇၶဝ် လူဝ်ႇၶတ်းၸႂ်ႁႂ်ႈလႆႈၼေႃႈ။ ၶတ်းၸႂ်ႁႂ်ႈလႆႈၼႆႉ တႃႇပိူၼ်ႈႁႃႉ တႃႇႁဝ်းႁႃႉ။ တႃႇႁဝ်း။ ယူႇႁိမ်းၵၼ် ပေႃးၼႆ သွၼ်ပၼ်ၵၼ် ဢွၼ်ၵၼ်ဝႃႈ မိူဝ်ႈၼႆႉ ၶႂ်ႈဝႃႈတင်းဝၼ်းၵေႃႈလႆႈၼေႃႈ။ ပေႃးယဝ်ႉ 3 ဝၼ်းၼႆႉယဝ်ႉ ပေႃးၼႆ လူဝ်ႇႁဵတ်းၵၢၼ်ၼေႃႈ ၼေႃႈ။ သူပႆႇၶဝ်ႈႁဵတ်းၵၢၼ်တႄႉတႄႉဝႃႈဝႃႈၼႆႉ လူဝ်ႇလႆႈလွမ်လွမ်ၵျၢပ်ႈဢဝ်ႁႂ်ႈလႆႈ။ ဢမ်ႇမေႃဝႃႈ တႃႇႁႅင်းႁႅင်းၼႆၵေႃႈ မေႃဝႃႈႁင်းၸဝ်ႈၵဝ်ႇၸွမ်းပိူၼ်ႈၼႆၵေႃႈ လီယဝ်ႉ လႆႈယဝ်ႉ ၼေႃႈ။ ဢၼ်တႃႇတေသပ်းလႅင်းတႄႉ တႃႇဝုၼ်ႇပုၼ်ႈၽွၼ်းမုၼ်ၸဝ်ႈ၊ တႃႇလႆႈဢူမ်သူပ်းတႄႉ တႃႇဝုၼ်ႇၽႂ်။ ၸႃႉႁႃမီး 10 ၵေႃႉဝႆႉ ဢၼ်လႂ် ၵိုတ်းထႅင်ႈ 80 ပၢႆၼၼ်ႉဝႆႉ။ ၵမ်းၼႆႉၼႆႉ တႃႇႁႂ်ႈပေႃးမေႃႁူႉတၢင်းၵႂႃႇ ပတိၸ်ႉၸသမုပ်ႉပၢတ်ႈၼႆႉ ပတိၸ်ႉၸသမုပ်ႉပၢတ်ႈၼႆႉ ၼႄဝႆႉၵႃႈၼႆႉၼေႃႈ။ မိူဝ်ႈၽုၵ်ႈမိူဝ်ႈႁိုဝ်းမႃး တေၼႄၵႂႃႇယဝ်ႉၼႃႇ။ ၸင်ႇဝႃႈ ၵျၢပ်ႈဝႆႉႁႂ်ႈလႆႈၼႆ။ ပေႃးဢမ်ႇလႆႈ ပေႃးၼႆ ၼႄၵေႃႈ မၼ်းၼၢၼ်းပွင်ႇဢႃႈ ၼေႃႈ၊ မၼ်းၼၢၼ်းပွင်ႇ။ တႃႇတေႁႂ်ႈမေႃတူၺ်း ပတိၸ်ႉၸသမုပ်ႉပၢတ်ႈ၊ တႃႇတေႁႂ်ႈမေႃႁူႉ ပတိၸ်ႉၸသမုပ်ႉပၢတ်ႈ၊ ပတိၸ်ႉၸသမုပ်ႉပၢတ်ႈ ဢၼ်ဝႃႈၼၼ်ႉ တၢင်းလႄႇသင်ႇသႃႇရႃႇဝႃႈ၊ တၢင်းၶဝ်ႈသင်ႇသႃႇရႃႇဝႃႈ၊ တၢင်းဢွၵ်ႇသင်ႇသႃႇရႃႇဝႃႈ။ တၢင်းၶဝ်ႈလႄႈ တၢင်းဢွၵ်ႇ သင်မိူၼ်ၵၼ်။ ၵႃႈပုၼ်ႉၽၢႆႇလင်မႃးၼႆႉၼႆ ႁဝ်းပၼ်ႇၼႂ်းသင်ႇသႃႇရႃႇမႃးၼႆႉ တၼ်ႇတရႃႇၼႆႉ မၼ်းပၼ်ႇ ပဵၼ်ၽီပဵၼ်ၵူၼ်း ပဵၼ်သတ်းပဵၼ်သင် ၵိူတ်ႇတၢႆ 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 ၵိူတ်ႇတၢႆၼႆႉ ပိူၼ်ႈႁွင်ႉသင်၊ သင်ႇသရႃႇ။ သင်ၸၢင်ႈယဝ်ႉ။ ၵမ်းၼႆႉ ဢၼ်ႁဝ်းဢွၼ်ၵၼ်မႃးႁဵတ်းၼႆႉ သမ်ႉဝႃႈ တၢင်းဢွၵ်ႇသင်ႇသရႃႇ။ ဢွၵ်ႇဢႃႈ ပေႃးၼႆ ပေႃးဢွၵ်ႇပူၼ်ႉဢႃႈ ပေႃးၼႆ တၢင်းၵိူတ်ႇၸင်ႇပႃး ဢမ်ႇပူၼ်ႉႁႃႉ တၢင်းၵိူတ်ႇ၊ တၢင်းထဝ်ႈ ဢမ်ႇပူၼ်ႉႁႃႉ၊ တၢင်းပဵၼ် ဢမ်ႇပူၼ်ႉႁႃႉ၊ တၢင်းတၢႆ ဢမ်ႇပူၼ်ႉႁႃႉ။ ဢၢႆႈ ပေႃးဢမ်ႇလႆႈတၢႆၼႆ ဢမ်ႇပျေႃႇ ၽဝ။ ပေႃးဢမ်ႇမီးတၢင်းပဵၼ်ၼႆ ဢမ်ႇပျေႃႇ ၽဝ။ ပႄႉၵူဝ်တၢႆၼေႃႈ ဝႃႈ၊ ပႄႉၵူဝ်ပဵၼ်ၼေႃႈ ၼႆ ဝႃႈ။ ႁဝ်းၵေႃႈဝႃႈ ပႄႉၵူဝ်တၢႆ ပႄႉၵူဝ်ပဵၼ် ၵူၺ်းၵၢၼ်ဢၼ်ပဵၼ်တၢႆၼၼ်ႉ ႁဝ်းသမ်ႉဢမ်ႇႁဵတ်း ပေႃးၼႆ ၸင်ႇႁဝ်းတေပူၼ်ႉလႆႈ၊ ဢမ်ႇပူၼ်ႉလႆႈ။ ၸင်ႇၶႂ်ႈတၢႆထႅင်ႈ၊ ၸင်ႇၶႂ်ႈထဝ်ႈထႅင်ႈ။ ၶဵဝ်ႈမၢၵ်ႈၼႆႉ ၵျေႃႇၼႆၼႃႇ၊ ၵျေႃႇလူးၼေႃႈ။ တႃတူၺ်းၵေႃႈ ဢမ်ႇႁၼ်လီ၊ ႁူထွမ်ႇၵေႃႈ ဢမ်ႇငိၼ်းလီ၊ ၵိၼ်ၵေႃႈ ၵဵဝ်ႇလိုၼ်ႈၵဵဝ်ႇလၢၼ်ႈ၊ ၽၵ်းၵၢတ်ႇပွတ်း ၶဝ်ႈတၢင်းၼႂ်းပွတ်း တိုၵ်ႉမီးတၢင်းၼွၵ်ႈ ၵဵဝ်ႇဢမ်ႇလႆႈ။ ၵမ်းမႃး ပၢၼ်ၼိၼ်ႉၵႆႇ ဝၼ်းၼႆႉၵေႃႈ ၸိူဝ်းၼႆႉၼႆႉ တုၵ်ႉၶတၸ်ႉၸႃႇ၊ တုၵ်ႉၶတၸ်ႉၸႃႇ ယူႇၼႂ်းမၼ်းၼႃႇ။ ၽြႃးပဵၼ်ၸဝ်ႈ ဝႃႈဝႆႉၼႂ်း ထမ်ႇမၸၵ်ႉၵျႃႇ ဝႃႈႁိုဝ်၊ ၸႃႇတိပိ တုၵ်ႉၶႃႇ၊ ၸရႃႇပိ တုၵ်ႉၶႃႇ၊ ပျႃႇထိပိ တုၵ်ႉၶေႃး၊ မရၼံပိ တုၵ်ႉၶံ ၼႆႉ ပဵၼ်သၸ်ႉၸႃႇၼၼ်ႉ ပဵၼ်တုၵ်ႉၶတၸ်ႉၸႃႇ။ ၵမ်းၼႆႉၼႆႉ တူၺ်းလူႁဝ်းမႃးပဵၼ်ၼႂ်းလေႃးၵႃႉၼႆႉ မီးလုၵ်ႈမီးလၢင်း မီးၸဝ်ႈမီးၽူဝ် မီးလုၵ်ႈမီးမေး မီးၸိူဝ်ႉမီးၶိူဝ်း ဝႃႈၼႆ။ ပိယေႇႁိ တမ်ႇပယေႃးၵေႃး ဢပိယေႇႁိ တမ်ႇပယေႃးၵေႃး ႁၵ်ႉႁႄလႄႈၽၢတ်ႇၵၼ်ၼႆႉ ၺႃး ပျေႃႇႁႃႉ ဢမ်ႇပျေႃႇၼေႃႈ။ ၸင်းၵၼ်သမ်ႉ လႆႈယူႇလႆႈၵၼ် ပေႃးၼႆ ၺႃးႁႃႉ ၸင်ႇပျေႃႇႁိုဝ်။ ပိယေႇႁိ တမ်ႇပယေႃးၵေႃး ဢပိယေႇႁိ တမ်ႇပယေႃးၵေႃး ၼႂ်းလေႃးၵႃႉလူင်ၸိူဝ်းၼႆႉ ၵဝ်တၢႆၽၢတ်ႇမႂ်း မႂ်းတၢႆၽၢတ်ႇၵဝ် ၵဝ်ႁႆႈၸွမ်းမႂ်း မႂ်းႁႆႈၸွမ်းၵဝ် ၵဝ်မႆႈၸွမ်းမႂ်း မႂ်းမႆႈၸွမ်းၵဝ် ပွၵ်ႈပွင်းဢၢၼ်ႇၸင်ႇလႆႈ လႆႈ ဢမ်ႇလႆႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ တုၵ်ႉၶတၸ်ႉၸႃႇၼႆႉ ဢမ်ႇပူၼ်ႉလႆႈ။ ၸင်ႇဝႃႈ ပေႃးဢမ်ႇႁူႉပတိၸ်ႉၸသမုပ်ႉပၢတ်ႈ ပေႃးၼႆ တၢင်းဢွၵ်ႇပတိၸ်ႉၸသမုပ်ႉပၢတ်ႈ မေႃဢွၵ်ႇ ပေႃးၼႆ ၸင်ႇႁဝ်းတေပူၼ်ႉလႆႈ။ ၼႂ်းၵႃႈဢၼ်ၼႄဝႆႉ ၸၢၵ်ႈဝၼ်းဝဵင်းပၢင်ႇပၼ်ႇတူင်ႇလူင်ၼႆႉ တေၼႄပၼ်တၢင်းဢွၵ်ႇပတိၸ်ႉၸသမုပ်ႉပၢတ်ႈ တၢင်းဢွၵ်ႇသင်ႇသရႃႇဝတ်ႉတုၵ်ႉၶ ဢမ်ႇၶႂ်ႈဢွၵ်ႇႁႃႉ။ ပေႃးၶႂ်ႈဢွၵ်ႇ ပေႃးၼႆ ၵျၢပ်ႈႁႂ်ႈလႆႈၼေႃႈ။ တႃႇတေႁႂ်ႈလႆႈမေႃတူၺ်းဢၼ်ၼႆႉၼႆႉ လူဝ်ႇလႆႈဢွၼ်တၢင်းသုတ်း။ ပေႃးႁဝ်းမႃးႁဵတ်းၵၢၼ်တြႃးၼႆႉ ႁဝ်းလူဝ်ႇလႆႈႁူႉဢီႈသင် ဝႃႈၼႆ။ ဢွၼ်တၢင်းသုတ်းၼႆႉ လူဝ်ႇလႆႈႁူႉၸၵ်း ၶၼ်ႇထႃႇႁႃႈပႃး။ လူဝ်ႇလႆႈႁူႉၸၵ်းသင် ၶၼ်ႇထႃႇႁႃႈပႃးၼေႃႈ။ ၼပ်ႉတူၺ်းလူၵမ်းၼႆႉ ရူႇပၶၼ်ႇထႃႇ၊ ဝေႇတၼၶၼ်ႇထႃႇ၊ သၺ်ႇၺၶၼ်ႇထႃႇ၊ သင်ႇၶႃႇရၶၼ်ႇထႃႇ၊ ဝိၺၢၼ်ႇၼၶၼ်ႇထႃႇ။ မီးလၢႆပျႃး။ ပေႃးၶဵဝ်ႈမၢင်ဝႃႈ ႁႃႈပျႃးၵေႃႈလႆႈ။ ၼႆႉပဵၼ်ၵႂၢမ်းပႃႇလိ ၵႂၢမ်းၽြႃးပဵၼ်ၸဝ်ႈ။ ၸွင်ႇႁဝ်းႁူႉႁိုဝ်။ ၸွင်ႇပွင်ႇၵႂၢမ်းတႆး ပွင်ႇႁေလူး။ ရူႇပၶၼ်ႇထႃႇ ဝေႇတၼၶၼ်ႇထႃႇ သၺ်ႇၺၶၼ်ႇထႃႇ သင်ႇၶႃႇရၶၼ်ႇထႃႇ ဝိၺၢၼ်ႇၼၶၼ်ႇထႃႇ ဝႃႈႁႂ်ႈလႆႈၼေႃႈ။ ၼႆႉပဵၼ်ၵႂၢမ်းပႃႇလိ။ ၵမ်းၼႆႉ ၵႂၢမ်းတႆးဝႃႈႁင်လႃႇၼႆ ရူႇပၶၼ်ႇထႃႇ ပေႃးၼႆ ပဵၼ်တူဝ်။ ၵႂၢမ်းတႆးဝႃႈႁင်ၼေႃႈ။ ရုပ်ႈတြႃးၵေႃႈပိူၼ်ႈဝႃႈ တူဝ်ၵေႃႈပိူၼ်ႈဝႃႈ ၸွင်ႇပွင်ႇႁိုဝ်။ ၸွင်ႇမီးႁိုဝ်တူဝ်။ ဢၼ်ၼင်ႈတုၵ်ႉသုၵ်းၼၼ်ႉ ပဵၼ်သင်။ ပေႃးယိပ်းတူၺ်း ပေႃးၼႆ ပဵၼ်ႁိုဝ်ဝႆႉ။ ၵႅၼ်ႇဝႆႉ ဢူၼ်ႈဝႆႉ မႆႈဝႆႉ ၵတ်းဝႆႉ ဢမ်ႇပဵၼ်ၼႃႇ။ ဢမ်ႇၸႂ်ႈတူဝ်ၼၼ်ႉ။ ၵမ်းလဵဝ်လူး ၵဝ်ဢၼ်ဝႃႈ မီးၵႃႈလႂ်။ မီးတီႈႁူဝ်ၶဝ်ႇႁႃႉ၊ မီးတီႈၵွၵ်းႁူဝ်ႁႃႉ၊ မီးၵႃႈလႂ်။ တူဝ်မီးႁႃႉ မီး။ ၼႆႉ ပရမတ်ႉထတစ္ၸႃႇ ပရမတ်ႉသၽေႃး ပေႃးၼႆ တူဝ်ၼႆႉ မီးတႄႉႁိုဝ်။ ၵဝ်ၼႆႉ ၸင်ႇမီး၊ မႂ်းၼႆႉ ၸင်ႇမီး၊ ၽူႈယိင်းၵူၼ်းၸၢႆး ၸင်ႇမီး၊ ဢမ်ႇမီး။ တူဝ်ပေႃးၼႆ မီးဢႃႈ မီးဢႃႈ။ ၼႆႉႁွင်ႉဝႃႈ ရုပ်ႈတြႃးၼႆႉ ၵႂၢမ်းၵႅပ်ႈၵႅပ်ႈၼေႃႈ။ ရူႇပၶၼ်ႇထႃႇ။ ၵမ်းၼႆႉ ဝေႇတၼၶၼ်ႇထႃႇ ပေႃးၼႆ ၸင်ႇပွင်ႇၵႂၢမ်းတႆး။ ၵႂၢမ်းမၢၼ်ႈၵေႃႈ ဢမ်ႇၸႂ်ႈ၊ ၵႂၢမ်းတႆးၵေႃႈ ဢမ်ႇၸႂ်ႈ၊ မၼ်းပဵၼ်ပႃႇလိၼေႃႈ။ မၢၼ်ႈၶဝ်ဝႃႈ ဝေႇတၼႃႇ၊ တႆးၵေႃႈဝႃႈ ဝေႇတၼႃႇ။ ၼႆႉပဵၼ်ႁွင်ႉၵႂၢမ်းပႃႇလိ။ ဝေႇတၼႃႇ ဢတိတ်ႉသပႄႇသၽေႃးမၼ်းၼၼ်ႉ ဝေႇတၼႃႇဢၼ်ဝႃႈၼၼ်ႉ မၼ်းမီးၼမ် မီးပဵၼ်ႁႃႈႁူၵ်းမဵဝ်း။ ဢီႈသင်လၢႆလၢႆ ပေႃးၼႆ သုၶဝေႇတၼႃႇ၊ တုၵ်ႉၶဝေႇတၼႃႇ၊ ဢုပဵၵ်ႉၶႃႇဝေႇတၼႃႇ၊ သေႃးမၼတ်ႉတဝေႇတၼႃႇ၊ တေႃးမၼတ်ႉတဝေႇတၼႃႇ။ မီးၼမ်ႁႃႉ။ ၸိူဝ်းၼႆႉပဵၼ်ဝေႇတၼႃႇလွၼ်ႉလွၼ်ႉ။ ဝေႇတၼႃႇၼႆႉ မၼ်းမီးဢီႈ မၼ်းပဵၼ်ဢီႈသင် ပေႃးၼႆ ဝေႇတၼႃႇဢၼ်ဝႃႈၼၼ်ႉ မၼ်းပေႃႇၵႃႈလႂ် ပေႃးၼႆ ဝေႇတၼႃႇဢၼ်ဝႃႈၼၼ်ႉ ပေႃႇတီႈၸႂ်။ ဝေႇတၼႃႇပေႃႇၵႃႈလႂ်။ ၸဵပ်းၼႅၼ်ႈ ဢၼ်ဝႃႈၼၼ်ႉ ပဵၼ်ဝေႇတၼႃႇၼေႃႈ။ ၼိူဝ်တူဝ်ႁဝ်းၼႆႉ ဢမ်ႇပေႃႇမႃး။ ၸဵပ်းမူၺ်ႇၶိုၼ်ႈၵႅၼ်ႇ ၼဵတ်းၼႃမႆႈၵတ်း ဢမ်ႇပေႃႇႁႃႉ။ ၼၼ်ႉပိူၼ်ႈႁွင်ႉသင်။ ဝေႇတၼႃႇ။ ပေႃႇတီႈလႂ်။ ပေႃႇတီႈတူဝ်ၼေႃႈ။ ပေႃႇတီႈတူဝ်ၼႆႉ ႁဵတ်းသင်ပေႃႇတီႈတူဝ်ႁဝ်းသမ်ႉ ဢၼ်သမ်ႉႁူႉၸၵ်းဝႃႈ မၼ်းပေႃႇၼႆႉ ပဵၼ်ဢီႈသင်။ ၸႂ်။ ဢၼ်ႁူႉၸၵ်းမၼ်းပေႃႇၼႆႉ ပဵၼ်ဢီႈသင်။ ပေႃးဢမ်ႇမီးၸႂ် ၸင်ႇတေႁူႉ။ ၸင်ႇဝႃႈ ဝေႇတၼႃႇၼႆႉ မၼ်းပဵၼ်ၸႂ်ၼေႃႈ။ ၸဵပ်းၵႃႈလႂ် ၶိုၼ်ႈၵႃႈလႂ် မူၺ်ႇၵႃႈလႂ် ၵႅၼ်ႇၵႃႈလႂ် ၸိၵ်းႁူဝ်တေႃႇပၢႆတိၼ် ပွင်းပေႃႇမႃး ဢမ်ႇႁူႉႁႃႉ။ ႁူႉယဝ်ႉ။ ႁွင်ႉဝႃႈသင်။ ဝေႇတၼႃႇ။ ပေႃႇၵႃႈလႂ်။ ပေႃႇတီႈတူဝ်ၼႆႉ ပေႃႇတီႈတူဝ်ၼႆႉ ႁွင်ႉဝႃႈ တုၵ်ႉၶဝေႇတၼႃႇၼေႃႈ။ ဝေႇတၼႃႇၸိူဝ်းၼႆႉၼႆၵေႃႈ မၼ်းပေႃႇသေႇသေႇႁႃႉ ပေႃႇႁႄႁႃႁႄႁႃႉ။ ၸင်ႇမီးသေႇသေႇႁိုဝ်။ ဢူႈမႃႇမၼ်းႁူဝ်ၶႆႈ ပေႃးၼႆ ပွင်းၶႆႈယူႇသေႇသေႇ ၸင်ႇႁဝ်းတေၶၢမ်ႇလႆႈ။ လႅၼ်ႈႁႃၵိၼ်ဢီႈယႃႈ ႁႃယဝ်ႉၼႆႉ ပွင်းပေႃႇသေႇသေႇ လူဝ်ႇတၢႆၵေႃႈ ႁိုဝ်တေၶၢမ်ႇလႆႈလႃႇ။ ပေႃႇႁႄႁၢႆႁႄ ပေႃႇႁႄႁၢႆႁႄ မၼ်းပဵၼ်ႁႃႉ။ တႄႇမိူဝ်ႈႁဝ်းၵိူတ်ႇမႃး တေႃႇပေႃးထဝ်ႈၼႆႉ ပေႃးၼႆ ပေႃႇပွၵ်ႈပွင်လၢႆပွၵ်ႈ ဢမ်ႇဢၢၼ်ႇလႆႈ။ ၸိူဝ်းၼႆႉ ဝိပရိၼႃႇမထ ဢမ်ႇၽွၵ်ႈပျၢၼ်ႇၼႃႇ၊ ၽွၵ်ႈပျၢၼ်ႇ။ ၼႂ်းတူဝ်ႁဝ်းၼႆႉ ၵမ်းတီႈၼႆႈၸဵပ်း ၵမ်းတီႈၼႆႈၶိုၼ်ႈ ၵမ်းတီႈၼိုင်ႈမူၺ်ႈ ၵမ်းတီႈၼိုင်ႈၵႅၼ်ႇ ၵမ်းတီႈၼိုင်ႈမႆႈ ၵမ်းတီႈၼိုင်ႈၵတ်း ဢမ်ႇပဵၼ်ႁႃႉ။ ၵမ်းပဵၼ်တၢင်းၼႂ်း ၵမ်းပဵၼ်တၢင်းၼွၵ်ႈ ၵမ်းမႃးၼႂ်းတွင်ႉၼႂ်းသႆႈႁဝ်း ၶိုၼ်ႈဢိူဝ်ႈ မူၺ်ႈဢိူဝ်ႈ ၵႅၼ်ႇဢိူဝ်ႈ ဢဵဝ်ဢိူဝ်ႈ ဢမ်ႇပဵၼ်ႁႃႉ။ ၸိူဝ်းၼႆႉ ႁွင်ႉဢီႈသင်။ ဝေႇတၼႃႇ။ ႁူႉၸၵ်းႁိုဝ် ဝေႇတၼႃႇ ၼေႃႈ။ ပေႃႇတီႈလႂ်။ ပေႃႇတီႈတူဝ် ၵႂႃႇပေႃႇတၢင်ႇတီႈႁႃႉ။ ႁႃႉ ဝေႇတၼႃႇ ဢၼ်ပေႃႇတီႈပိူၼ်ႈၼၼ်ႉ ၸင်ႇႁဝ်းႁူႉ ဢမ်ႇႁူႉ။ ပေႃးမၼ်းပေႃႇတီႈတူဝ်ႁဝ်း ပေႃႇၵႃႈလႂ် ၸိၵ်းႁူဝ်တေႃႇပၢႆတိၼ် ဢမ်ႇႁူႉႁႃႉ။ ႁွင်ႉဝႃႈသင်။ ဝေႇတၼႃႇ။ ဝေႇတၼႃႇ ပေႃႇတီႈတူဝ် ဢမ်ႇပေႃႇႁႃႉ။ ၼႆႉပဵၼ်တုၵ်ႉၶဝေႇတၼႃႇၼႆႉ။ ဢုပမႃႇမၼ်း ႁူဝ်ၶႆႈၼႆႉ ႁူဝ်ၶႆႈၼႆႉ ပဵၼ်တုၵ်ႉၶႁိုဝ် ၶၢၼ်ၸႂ်ႁိုဝ်။ ပေႃးၶၢမ်ႇယၢၵ်ႈၶၢၼ်ၸႂ်ၼႆ ပဵၼ်သၸ်ႉၸႃႇ ပဵၼ်ဝေႇတၼႃႇႁင် တုၵ်ႉၶဝေႇတၼႃႇ။ သင်ၸိူဝ်ႉမၼ်း ႁူဝ်ၶႆႈဢွၼ်ႇၼႆႉ ႁၢႆၵႂႃႇ မီးယဝ်ႉဝႃႈၼႆ ဝေႇတၼႃႇဢီႈသင်မႃး။ သုၶဝေႇတၼႃႇမႃး။ သုၶၼႆႉ ဢမ်ႇၶျၢမ်းသႃႇႁႃႉ။ ပေႃးႁူဝ်ၶႆႈၼႆႉ ႁၢႆၵႂႃႇယဝ်ႉဝႃႈၼႆ ဢမ်ႇသၢၵ်ႈသႃႇၸႂ်ႁႃႉ။ သႃႇၸႂ်မႃးၼႆႉ ပဵၼ်ၶျၢမ်းသႃႇႁိုဝ်။ ၸင်ႇႁွင်ႉဝႃႈဢီႈသင် သုၶဝေႇတၼႃႇ ၼေႃႈ။ ဢေႃႈ ႁူဝ်ၶႆႈၵေႃႈဢမ်ႇမီး ဢမ်ႇၸဵပ်း ဢမ်ႇၶိုၼ်ႈ ဢမ်ႇမႆႈ ဢမ်ႇၵႅၼ်ႇႁႄလႄႈ ပဵၼ်ယူႇပၵ်းၵဝ်ႇပိူင်ၵဝ်ႇမၼ်း မိူၼ်ၼင်ႇတီႈလဵဝ်ၼႆႉ ၼႆႉ ႁူဝ်ၶႆႈၵေႃႈမီး ၸႂ်ၸႃႉၵေႃႈမီး ပေႃးၼႆ သမ်ႉဝႃႈႁင် ဢုပဵၵ်ႉၶႃႇ ဢုပဵၵ်ႉၶႃႇဝေႇတၼႃႇ ၼေႃႈ။ ဢုပဵၵ်ႉၶႃႇ ဢၼ်ဝႃႈၼၼ်ႉ ဢမ်ႇလီ ဢမ်ႇၸႃႉ ဝႃႈႁင် ႁွင်ႉဝႃႈ ဝေႇတၼႃႇႁင် ဢုပဵၵ်ႉၶႃႇဝေႇတၼႃႇ ၼေႃႈ။ သုၶဝေႇတၼႃႇ တုၵ်ႉၶဝေႇတၼႃႇ ဢုပဵၵ်ႉၶႃႇဝေႇတၼႃႇ ၼေႃႈ။ ဢုပမႃႇမၼ်း တွင်ႉႁဝ်းၵႅၼ်ႇ ဢမ်ႇၶၢၼ်ၸႂ်ႁႃႉ။ ပဵၼ်ဝေႇတၼႃႇႁင်။ သင်သမ်ႉဝႃႈ တွင်ႉၵႅၼ်ႇၼႆႉ ႁၢႆဢႃႈ ပေႃးၼႆ ပဵၼ်ဝေႇတၼႃႇႁင်။ တီႈလဵဝ်ၼႆႉ ႁၢႆၵေႃႈဢမ်ႇၸႂ်ႈ ၵႅၼ်ႇၵေႃႈဢမ်ႇပဵၼ် ပေႃးၼႆ ပဵၼ်ဝေႇတၼႃႇႁင်။ ဢုပဵၵ်ႉၶႃႇဝေႇတၼႃႇ မီးလၢႆပႃး သၢမ်ပႃး သုၶ တုၵ်ႉၶ ဢုပဵၵ်ႉၶႃႇ ဝႃႈတူၺ်းလူး။ မီးလၢႆပႃး သၢမ်ပႃး သၢမ်ပိူင် သၢမ်မဵဝ်း သၢမ်ဢၼ်မိူၼ်ၵၼ်ဢေႃႈ။ ၶႂ်ႈဝႃႈဢၼ်လႂ်ဝႃႈၼေႃႈ။ ပေႃႇတီႈလႂ်ၼႆႉ ပေႃႇတီႈတူဝ် ၸိၵ်းႁူဝ်တေႃႇပၢႆတိၼ် ၶႂ်ႈပေႃႇၵႃႈလႂ် ဢမ်ႇပေႃႇလႆႈႁႃႉ။ မၢင်ပွၵ်ႈမႃး တိၼ်ၸဵပ်း ဢမ်ႇမီးႁႃႉ။ မၢင်ပွၵ်ႈမႃး ႁူဝ်ၶႆႈ ဢမ်ႇမီးႁႃႉ။ မၢင်ပွၵ်ႈမႃး တွင်ႉၸဵပ်း ဢမ်ႇမီးႁႃႉ။ ၼႂ်းၶၼ်ႇထႃႇတင်းသဵင်ႈၼႆႉ တီႈလႂ် ဢၼ်လွတ်ႈၸဵပ်းလွတ်ႈသႅပ်ႇၼႆႉ ၸင်ႇမီး ဢမ်ႇမီးၼႆႉ။ တီႈလဵဝ်ၼႆႉ ၼင်ႈၼႆႉ ၵွပ်ႈပိူဝ်ႈဝႃႈ ဝေႇတၼႃႇ ဢၼ်ၵျၢမ်းၵျၢမ်းထၢမ်းထၢမ်း ဢမ်ႇမီးဝႃႈၼႆ ပဵၼ်ဝႆႉဝေႇတၼႃႇဢီႈသင် ဢုပဵၵ်ႉၶႃႇ ၼေႃႈ။ ဢုပမႃႇမၼ်း မိူဝ်ႈၵၢင်ၼႂ်ၼၼ်ႉ ၵၢၼ်ယေႃးၵီႇၶဝ် ၶိုၼ်ႈမႃးတဵမ်ၸဝ်ႉ သမ်ႉပေႃးလႆႈဢဝ်ၽႃႈလူင်းမႄး ဝႃႈၼႆ ဝေႇတၼႃႇဢမ်ႇပေႃႇႁႃႉ။ ၵတ်းၼႅၼ်ႈ ဝႃႈၼႆ ပဵၼ်တုၵ်ႉၶ ပဵၼ်သုၶ တုၵ်ႉၶ။ ၵမ်းၼႆႉ ၵတ်းၼၼ်ႉ ဢမ်ႇပၢႆႈႁႃႉ။ ၵမ်းၼႆႉ မႆႈမႃးတၢင်ႇႁႃႉ။ ၸင်ႇယူႇတီႈလဵဝ်ႁိုဝ်။ ဝိပရိၼႃႇမထ ဢမ်ႇၽွၵ်ႈပႅၼ်ႇႁႃႉ။ ၽွၵ်ႈပႅၼ်ႇလႅၵ်ႈလၢႆႈ ၵႂၢမ်းတႆးဝႃႈ လႅၵ်ႈလၢႆႈ ၵႂၢမ်းတႆးဝႃႈႁင် လႅၵ်ႈလၢႆႈၼေႃႈ။ ၽွၵ်ႈပႅၼ်ႇလႅၵ်ႈလၢႆႈ ၵမ်းမႆႈၵမ်းၵတ်း ၵမ်းမႆႈၵမ်းၵတ်း ၸင်ႇယူႇတီႈလဵဝ်ႁိုဝ်။ ပေႃးမႃးႁႃလၵ်ႉၶၼႃႇ ပေႃးၼႆပဵၼ်သင် ဢၼိၸ်ႉၸႃႇ။ ပေႃးမႃးႁႃလၵ်ႉၶၼႃႇ ပဵၼ်သင် မိူဝ်ႈဢၼ်မၼ်းၵတ်းၼႃႇလႃႇ ပဵၼ်သင် တုၵ်ႉၶ။ လၵ်ႉၶၼႃႇပဵၼ်သင် တုၵ်ႉၶ ၼေႃႈ။ ၵမ်းၼႆႉၼႆ တုၵ်ႉၶလူင်ၼၼ်ႉ ႁၢႆဢႃႈ ပေႃးၼႆ ဢမ်ႇၵတ်းဢႃႈ ပေႃးၼႆ ဢမ်ႇသႃႇၸႂ်မႃး။ ၸင်ႇဝႃႈ ဢၼိၸ်ႉၸလၵ်ႉၶၼႃႇၼႆႉ လၵ်ႉၶၼႃႇမၼ်းပျႃးယူႇ။ ပေႃးမၼ်းသမ်ႉမႆႈၵႂႃႇတိၵ်းတိၵ်း ပေႃးၼႆၵေႃႈ ၵမ်းမႃး မႆႈမႃးတိၵ်းတိၵ်း ပေႃးၼႆ ဢမ်ႇၶၢၼ်ၸႂ်ႁႃႉ။ ဢၼ်ၼုင်ႈဝႆႉၼႃႇၸိူဝ်းၼႆႉ ၶႂ်ႈၵွၵ်းပႅတ်ႈယဝ်ႉ ပေႃးၼႆ ၵွပ်ႈပိူဝ်ႈမၼ်းၶၢမ်ႇယၢပ်ႇမႃးယဝ်ႉ တုၵ်ႉၶဝေႇတၼႃႇ ဢမ်ႇၶဝ်ႈမႃး။ သုၶဝေႇတၼႃႇ တုၵ်ႉၶဝေႇတၼႃႇ ႁဵတ်းၼႆ ပုတ်ႈပႆႇတႅၼ်းၵၼ်ႁႄလႄႈ ပေႃႇယူႇၼိူဝ်တူဝ်ႁဝ်းၼႆႉ ပေႃႇတီႈလႂ် ပေႃႇတီႈတူဝ်။ တီႈလဵဝ်ၼႆႉ မႆႈၵေႃႈဢမ်ႇၸႂ်ႈ ၵတ်းၵေႃႈဢမ်ႇပဵၼ် ပေႃးၼႆ ပဵၼ်ဝေႇတၼႃႇႁင် ဢုပဵၵ်ႉၶႃႇဝေႇတၼႃႇ။ ပေႃႇတီႈလႂ် ပေႃႇတီႈတူဝ်ၼႆႉ ဝေႇတၼႃႇသၽေႃး ပွင်ႇၸႂ်ႁိုဝ်။ ပေႃးႁူႉဝႃႈၼႆ ဢေႃႈ တြႃးၼႆႉ မီးၼႂ်းတူဝ်ၼႆႉ မၼ်းထၢင်ႇၸႅင်ႈႁႃႉ။ ဢၼိၸ်ႉၸ ၸႂ်ႈ ဢၼိၸ်ႉၸ ပေႃးၼႆ ဢၼ်ၵတ်းမိူဝ်ႈၵႆၼႆႉ ဢမ်ႇလႅဝ်ႁႃႉ။ လူႉယဝ်ႉ လႅဝ်ယဝ်ႉ ပိဝ်ယဝ်ႉ ပင်းယဝ်ႉ ၶဵဝ်ႈယဝ်ႉ ဢမ်ႇမီးယဝ်ႉ ဝႃႈၼႆ ဢၼိၸ်ႉၸ ဢမ်ႇပဵၼ်ႁႃႉ။ ဢၼိၸ်ႉၸ ၼေႃႈ။ မိူဝ်ႈမၼ်းပေႃႇမၼ်းၼၼ်ႉ ပေႃးၼႆ ဢမ်ႇၶၢၼ်ၸႂ်ႁႃႉ။ မိူဝ်ႈဢၼ်ၵတ်းၼႃႇ ဢႃႇလႃႇ ပၢႆတိၼ်ပၢႆမိုဝ်း ပေႃးမူၺ်ႈၸိုဝ်ႈၸိုဝ်ႈၼၼ်ႉ ဢမ်ႇၶၢၼ်ၸႂ်ႁႃႉ။ ပဵၼ်ဝေႇတၼႃႇႁင် တုၵ်ႉၶဝေႇတၼႃႇ ဝႃႈၼႆ ဢၼိၸ်ႉၸ တုၵ်ႉၶ မီးတီႈလႂ်။ ဢၼိၸ်ႉၸ ပေႃႇၵႃႈလႂ်။ တုၵ်ႉၶ ပေႃႇတီႈလႂ်။ ပေႃႇတီႈတူဝ်။ ၵမ်းၼႆႉၼႆႉ ပေႃးမၼ်းၸဵပ်းမႃး ၵတ်းမႃး ယႃႇပေၵတ်းလႆႈၼႆ ၼင်ႈၶုပ်းဝႆႈ ပၢၵ်ႇၵမ်းၵေႃႈ ၸင်ႇတေႁၢႆႁိုဝ်။ ဢမ်ႇႁၢႆလႆႈ။ ၸင်ႇႁဝ်းပဵင်းႁိုဝ်။ ၸင်ႇႁဝ်းသႅင်ႇႁိုဝ်။ ၶႂ်ႈၵတ်းၵေႃႈ ၵတ်းမႃးႁင်းမၼ်း၊ ၶႂ်ႈမႆႈၵေႃႈ မႆႈၵႂႃႇႁင်းမၼ်း၊ ၸင်ႇၸွမ်းဢလူဝ်ႇႁဝ်း။ ၵႂၢမ်းမၢၼ်ႈၶဝ်ဝႃႈ ဢလူဝ်ႇမၸႂ်ႈ ဢလႆႈမပႃႇ ဢၼတ်ႉတႃႇ။ ဢၼတ်ႉတတြႃး ၸင်ႇၸွမ်းဢလူဝ်ႇႁဝ်း။ ၸင်ႇႁဝ်းပဵင်းႁိုဝ်။ ၸင်ႇႁဝ်းသႅင်ႇႁိုဝ်။ မႂ်းယႃႇပေမႆႈၼႆ ၸင်ႇဝႃႈလႆႈႁိုဝ်။ မႂ်းယႃႇပေၸဵပ်းၼႆ ၸင်ႇဝႃႈလႆႈႁိုဝ်။ ဢမ်ႇဝႃႈလႆႈ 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 ပေႃးၼႆ ၸင်ႇႁဝ်းပဵင်းသႅင်ႇႁႃႉ။ ဢမ်ႇပဵင်းဢမ်ႇသႅင်ႇ ၶၼ်ႇထႃႇလူင်ႁဝ်းၼႆႉ ၽႂ်ႁဝ်းၵေႃႈ ဢမ်ႇပဵင်းသႅင်ႇလႆႈ ပေႃးၼႆ ဢမ်ႇပဵၼ်ဢၼတ်ႉတႁႃႉ။ ႁွင်ႉဝႃႈႁင် ဢၼတ်ႉတ။ ၸင်ႇႁွင်ႉဝႃႈဢီႈသင် လၵ်ႉၶၼႃႇယေးသၢမ်ပႃး ဢီႈသင်လၢႆလၢႆ ဢၼိၸ်ႉၸ တုၵ်ႉၶ ဢၼတ်ႉတ။ ႁွင်ႉဝႃႈ လၵ်ႉၶၼႃႇသင် လၵ်ႉၶၼႃႇယေးသၢမ်ပႃး မီးတီႈတၢင်ႇတီႈႁႃႉ မီးတီႈတူဝ်ႁႃႉ။ လၵ်ႉၶၼႃႇယေးသၢမ်ပႃး ဢၼိၸ်ႉၸ တုၵ်ႉၶ ဢၼတ်ႉတၵေႃႈ မီးၼႂ်းတူဝ် ၸႂ်ႈ။ သုၶဝေႇတၼႃႇ တုၵ်ႉၶဝေႇတၼႃႇ ဢုပဵၵ်ႉၶဝေႇတၼႃႇၵေႃႈ မီးတီႈတူဝ်။ တြႃးၼႆႉ မီးတီႈတူဝ်ႁႃႉ။ တၵႃႇႁဝ်းၶဝ် ၵႂႃႇႁႃတၢင်ႇတီႈ ၸင်ႇတေႁၼ်တြႃး။ ပေႃးၶႂ်ႈႁၼ်တြႃး တေလႆႈတူၺ်းၵႃႈလႂ်။ တူၺ်းတီႈတူဝ်ၸဝ်ႈၵဝ်ႇ။ ဢမ်ႇႁၼ်ႁႃႉ ႁၼ်ႁႃႉ ႁၼ်ယဝ်ႉၼႆၼေႃႈ။ ၵွပ်ႈပိူဝ်ႈၸိူင်ႉၼႆၼႆႉ ဢေႃႈ ပေႃးမႃးႁႃတႄႉတႄႉ တြႃးၼႆႉ မီးတီႈတူဝ်။ ၶၼ်ႇထႃႇၺၢၼ်ႇယဝ်ႉ ၺၢၼ်ႇဢမ်ႇမိူဝ်းၶဝ်ႈႁႃႉ။ ၺၢၼ်ႇမိူဝ်းၶဝ်ႈထိုင်ၵႃႈလႂ်။ ၶဝ်ႈထိုင်တီႈတူဝ် ပဵၼ်ဢၼ်လႂ်ၼႆ ႁူႉၸၵ်းႁႃႉ။ သုၶဝေႇတၼႃႇပဵၼ်ဢီႈသင် တုၵ်ႉၶဝေႇတၼႃႇပဵၼ်ဢီႈသင် ဢုပဵၵ်ႉၶဝေႇတၼႃႇပဵၼ်ဢီႈသင် ႁူႉၸၵ်းမႃးႁႃႉ။ ဢၼိၸ်ႉၸပဵၼ်ဢီႈသင် တုၵ်ႉၶပဵၼ်ဢီႈသင် ဢၼတ်ႉတပဵၼ်ဢီႈသင်ၼႆ ႁူႉၸၵ်းမႃးႁႃႉ။ လႆႈလူၸႃႉႁႃတွမ်ႇၶႂၢႆးၼႃႇလီၵူၺ်းၼႆ သမ်ႉပေႃးႁူႉၸၵ်းမႃးၼႆ ဢမ်ႇလီၵႆႉထွမ်ႇႁႃႉ။ ယူႇမႃး ဢသၢၵ်ႈပွင်မီးၵႃႈႁိုဝ်ၼိုင်ႈ 70 ဢႃႈ ဢမ်ႇႁူႉႁဵတ်းပေႃး ဢၼိၸ်ႉၸမီးၵႃႈလႂ်ၵေႃႈဢမ်ႇႁၼ်။ ၵႂႃႇႁၼ်ၶမ်ႈဝႃးဝႃႈဢီႈသင် တူင်ႇၶိုၼ်ႈတူင်ႇလူင်းၵူၺ်းၼႃႇ။ မိူဝ်ႈၼႆႉၼႆႉ ပေႃႇၵႃႈလႂ်။ ၸင်ႇၸႂ်ႈတူင်ႇၶိုၼ်ႈတူင်ႇလူင်းႁႃႉ။ ဢမ်ႇၸႂ်ႈလူင် ပဵၼ်ဢၼိၸ်ႉၸ တုၵ်ႉၶ ဢၼတ်ႉတ မီးတီႈတူဝ်။ ဢမ်ႇပွင်ႇႁႃႉ တြႃးၵမ်းၼႆႉ။ ဢေႃႈ ၼႆႉ ဢရသႃႇၼမ်ႉၼူမ်းဢွၼ်ႇၼၼ်ႉ ဢမ်ႇလႆႈလႅပ်ႈႁႃႉ။ ဢရသႃႇၵိူဝ်မၢၵ်ႇဢုၼ်ႇဢွၼ်ႇၼၼ်ႉ ဢမ်ႇလႆႈၵဵဝ်ႇႁႃႉ။ မိူဝ်ႈဢွၼ်တၢင်းၼႆႉ ၵိၼ်ပိူၵ်ႇဝႆႉ ၵိၼ်ပိူၵ်ႇၶဵဝ်ႈပေႃးမၢင်ႇ။ တီႈလဵဝ်ၼႆႉ မႃးၵိၼ်ၵိူဝ်မွၼ်ႇ ၸဵမ်းၸွႆႈၸွႆႈ ဢမ်ႇၸဵမ်းႁႃႉ။ မုၼ်ၸဝ်ႈမေႃယွၵ်ႇၵျႃႉ ပေႃးၼင်ၸဵမ်း ပေႃးၼင်တႄႉတႄႉ သမ်ႉၸဵမ်း ႁႃႉ။ ဢထိၵၼင်လႄႈၸဵပ်းလႄႈ ႁၼ်တြႃးၵေႃႈဢမ်ႇၸႂ်ႈ။ ၸင်ႇႁၼ် မၼ်းၵေႃႈႁၼ်ၸဵပ်းလၢႆလၢႆၵူၺ်းႁိုဝ်။ ပေႃးႁၼ်ၸဵပ်းလၢႆလၢႆ သမ်ႉပဵၼ်သင်။ ပဵၼ်တေႃးသ ပဵၼ်တေႃးသ။ ၵမ်းၼႆႉ တေႃးသမႃးယဝ်ႉ ပေႃးၼႆ မႃႇၼမႃး ၵေႃႈယဝ်ႉ ၶႂ်ႈလႆႈလႆႈ ဢမ်ႇလႆႈၵေႃႈယဝ်ႉ တြႃးၼႆႉၵဝ် ၽိုၼ်ႉဢဝ်ၵဝ် မႃႇၼပႃးမႃး ၸဵပ်းလူင် ပေႃးပဵၼ်ၼႆ မႃးၸႂ်ႉၵၼ်ၼင်ႈတီႈထိၵ်း ပဵၼ်တေႃးသ။ ၶႂ်ႈလႆႈလႆႈ ဢမ်ႇလႆႈၵေႃႈယဝ်ႉ တြႃးၸိူင်ႉၼႆ မႃႇၼမႃး မီးသင် မႃႇၼ တေႃးသ မႃႇၼ တေႃးသ ဝႃႈၼႆ ၵိလေႇသႃႇဢမ်ႇၶဝ်ႈႁႃႉ။ ဢေႃႈ ၸင်ႇသမ်ႉဝႃႈ မႃးႁဵတ်းၵၢၼ်တြႃး သမ်ႉဢဝ်ၵိလေႇသႃႇၶဝ်ႈ။ ၸဝ်ႈသြႃႇတေႃႇဝႃႈ ဝႃႈဢီႈသင်ဝႆႉ ၵၢၼ်တြႃးၼႆႉ ဝႃႈပေႃးၼင်ႈႁဵတ်းၵၢၼ်တြႃး ပေႃးၼႆၸိုင် တႄႇဢဝ်ႁူဝ်ၶမ်ႈတေႃႇမိူင်းလႅင်း ပေႃးၵိလေႇသႃႇဢမ်ႇၶဝ်ႈၵၢင် ပဵၼ်ရႁၼ်းတႃႇၵမ်းလဵဝ်။ ၸင်ႇႁဝ်းလႆႈႁိုဝ် ၼႃႇလီႇတႄႉ ဢမ်ႇတၼ်းတဵမ်ၵူၺ်း ၸဵပ်းၼႆႉ တေႃးသပေႃးမႃးၶဝ်ႈဢႃႈ ၵိလေႇသႃႇဢမ်ႇၶဝ်ႈႁႃႉ။ လေႃးၽၵိလေႇသႃႇ တေႃးသၵိလေႇသႃႇ မေႃးႁၵိလေႇသႃႇ ဢမ်ႇၶဝ်ႈႁႃႉ။ ၸိူင်ႉၼႆ ၵွပ်ႈပိူဝ်ႈဢၼ်ၼႆႉၶဝ်ႈ မၼ်းၸင်ႇဝႃႈၼၼ်ႉလႆႈလႃႈ။ ယေႃးၵီႇၶဝ်တေဝႃႈ ႁဝ်းၶႃႈႁဵတ်းမႃးၼမ်ၼၼ်ႉယဝ်ႉ ပီပွင်းမၼ်း 10 ပၢႆ တြႃးၼႆႉ ဢမ်ႇလႆႈ။ မၼ်းတေလႆႈလႃႈ ၵူႈမိူၼ်ၵိလေႇသႃႇ မိူဝ်းႁဵတ်းၵေႃႉတိၵ်းတိၵ်း ၸင်ႇတေလႆႈႁိုဝ်။ လႆႈၼႆႉ ၵွပ်ႈပိူဝ်ႈၸိူင်ႉၼၼ်ၼၼ်ႉ တြႃးမီးၼႂ်းတူဝ်ၼႆႉ ဢမ်ႇထၢင်ႇၸႅင်ႈႁႃႉ။ ၸင်ႇတေလႆႈၵႂႃႇႁႃတၢင်ႇတီႈႁႃႉ။ ဢဝ်ငိုၼ်းဢဝ်တွင်း သႂ်ႇထူင်သႂ်ႇတွင်း ႁႂ်ႈၵႂႃႇႁႃ ၸင်ႇတေလႆႈ။ ဢမ်ႇလႆႈ။ တြႃးၼႆႉမီးတီႈတူဝ် ပေႃးမေႃႁႃပေႃးၼႆ တြႃးၼႆႉမီးတီႈတူဝ်ၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ထွမ်ႇတြႃးၼႆႉ ၼမ်ႉမျၢတ်ႈသုမ်းႁႃႉ မျၢတ်ႈႁႃႉ။ ႁႃႉ သင်ဝႃႈၵႂႃႇၼင်ႈၶၢႆၽၵ်းၵၢတ်ႇၽၵ်းၶဵဝ်ၼႂ်းၵၢၼ်ႇ ဝႃႈၼႆ ၶႂ်ႈမျၢတ်ႈၵေႃႈ ဢမ်ႇပူၼ်ႉႁဵင်မိူဝ်ႈၼႆႉ။ ၼင်ႈထွမ်ႇတြႃးၼႆႉ တၢၼ်ႇၽူႈမီးၵႃႈႁိုဝ်။ ႁႃႉ တီႈဝႃႈ ဝေႇတၼႃႇသၢမ်ပႃးၵေႃႈ လႆႈသၢမ်ပျႃးၵူၺ်း တီႈဝႃႈၼႆႁႃႉ။ ႁႃႉ ၸဝ်ႈသြႃႇသွၼ်ပၼ် ဝေႇတၼႃႇသၢမ်ပႃးၵူၺ်းၼႆႉ လႆႈသၢမ်ပျႃးၵူၺ်းၶႃႈ ယူႇဝႃႈၼႆဢႃႈ။ လႆႈၼမ်ဢႃႈ ၼမ်ဢႃႈ။ ၽႅတ်ႈတၢၼ်ႇၽူႈလႆႈႁႃႉ။ လႆႈ ၵွပ်ႈပိူဝ်ႈၸိူင်ႉၼႆ တြႃးၼႆႉ မီးၼႂ်းတူဝ်ၼႆႉ ႁဝ်းလႆႈႁူႉတြႃးၵႂႃႇယိုင်ႈ ဢၼ်ၼႆႉ ၵႃႈၶၼ်မၼ်း ဢမ်ႇၽႅတ်ႈလႆႈ။ ဢၼမၸၵ်ႉၵတၼ်ႇတရႃႇ ဢဝိၸ်ႉၸႃႇလူင် သုမ်ႇၵုမ်ႇငမ်းတၼ်သေယဝ်ႉ ဢမ်ႇႁၼ်သဵတ်ႈၸႃႇတြႃးၼႆႉ ၵွပ်ႈပိူဝ်ႈႁဝ်းဢမ်ႇႁၼ်ဢၼ်ၼႆႉယဝ်ႉၼႆ ႁဝ်းၸင်ႇဝႃႈ ဢမ်ႇဢွၵ်ႇလႆႈ ဢမ်ႇပူၼ်ႉလႆႈၼေႃႈ။ ၵမ်းၼႆႉ တြႃးဢၼ်တႃႇတေပူၼ်ႉၼႆႉ ဢမ်ႇႁၼ်ၼႃႇ ႁၼ်ၼႃႇ ႁၼ်မႃးယဝ်ႉ။ သင်ပဵၼ်မၼ်းလႅင်ၵေႃႈ တေႃႇတေႁၼ်ႁူဝ်ဢွၼ်ႇမၼ်းၼႃႇ ဢမ်ႇႁၼ်ၼႃႇ တေႃႇတေႁၼ်ႁူဝ်ဢွၼ်ႇမၼ်းၼႃႇ။ ပေႃးၼႆ သင်ပဵၼ်ၼမ်ႉၼူမ်းၵေႃႈ လႆႈလႅမ်ႉဢိတ်း ပေႃးၼႆ ဝၢၼ်ႁႃႉ ၸဵမ်းႁႃႉၼႆ ဢမ်ႇႁူႉႁႃႉ။ ဢရသႃႇဢွၼ်ႇမၼ်း ပေႃႇမႃး ဢမ်ႇလီၶတ်းၸႂ်ႁႃႉ။ ဢွၼ်ၵၼ်ၶတ်းၸႂ်ၵႂႃႇ လႆႈၵႂႃႇၼႂ်းမိူဝ်ႈၼႆႉ။